ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႄႉလွႆးလႄႈ ႁဝ်းၶဝ်တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉ လိူၼ် 9 မႂ်ႇ 4 ၶမ်ႈ လၵ်းၼီႈပီတႆး 2115 ၼီႈ ပီၶရိတ်ႉ 2021 လိူၼ်ထူၼ်ႈ 8 ၶႃႈၼေႃႈ လိူၼ်ဢေႃးၵၢတ်ႉ ဝၼ်းထီႉ 11 မိူဝ်ႈၼႆႉပဵၼ်ဝၼ်းပုတ်ႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ယိင်းသဵင်ၸိင်ႇၼႆၶႃႈ။ ၶႃႈ ယိင်းမူႇၶမ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ ၸုမ်းၶဝ်တႄႉလွႆးလႄႈၼႆႉၵေႃႈ တေမီးတင်းၶၢဝ်ႇယူႇလၢႆလၢႆႁူဝ်ၶေႃႈၼႆၶႃႈဢေႃႈ ဢၼ်တေမႃးတေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ႁပ်ႉယုမ်ႇပၼ်ႁႅင်းလၢႆးၵၢၼ်ႁဝ်းၼႆႉၵေႃႈ တွင်ႈတၵ်ႉမွၵ်ႇလၢတ်ႈမႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ။ ယၢမ်းတေႃႈလဵဝ် ဢၼ်တွင်ႈတၵ်ႉမႃးၵေႃႈ မီးယူႇၽွင်ႈၼႆၶႃႈ။ ဢေႃႈၶႃႈ ယူႇတၢင်းလမ်းပုၼ်းၼႆၶႃႈ ဢၼ်ၼၼ်ႉၵေႃႈ တေပဵၼ်တၢင်းၼႂ်းၸိုင်ႈထႆးၼႆၶႃႈၼေႃႈ။ ပႄႉၵေႃႈ ယူႇတီႈသၢဝ်ႁိၼ် ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ ၼွင်ႉတင်းသွင်ၼႆၶႃႈဢေႃႈ။ ပႄႉၵေႃႈ မႂ်ႇသုင်ၶႃႈ ႁႂ်ႈလွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈ။ ဢေႃႈၶႃႈ ပႄႉၵေႃႈ မႂ်ႇသုင်ၶႃႈ ႁဵတ်းၵၢၼ်သေထွမ်ႇယူႇၶႃႈ ပီႈတင်းသွင်ၼႆၶႃႈ။ မိူဝ်ႈၼႆႉ တၢင်းလႃႈသဵဝ်ႈၼႆႉ ၾူၼ်တူၵ်းတင်းဝၼ်းၶႃႈၼႆၶႃႈ။ ဢေႃႈၶႃႈ ၶဝ်ႁိုဝ်ၶဝ်ၾူၼ်ၼႆၶႃႈၼေႃႈ။ ဢေႃႈၶႃႈ။ တေလႆႈႁၼ်ဝႃႈ ၼမ်ႉၼွင်း လုၵ်ႉထူမ်ႈႁႅင်းဝႆႉယူႇလၢႆလၢႆတီႈၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ မိူၼ်ၸိူင်ႉၼင်ႇတီႈတၢင်းမိူင်းတႆးပွတ်းဢွၵ်ႇ တၢင်းတႃႈၶီႈလဵၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ တေလႆႈႁၼ် ယႂ်ႇယူႇတီႈၼိုင်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ၼွၵ်ႈလိူဝ်သေၼၼ်ႉၶႃႈၼေႃႈ။ ဢေႃႈၶႃႈ။ ၼႂ်းပိုၼ်ႉတီႈလၢႆၽွင်ႈၼႆၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်မီးၾူၼ်တူၵ်းၸိူင်ႉၼႆၼႆၶႃႈၼေႃႈ ၵေႃႈမွၵ်ႇလၢတ်ႈၵၼ်မႃးလႆႈယူႇၼႆၶႃႈ။ ဢေႃႈၶႃႈ ပႄႉၵေႃႈယင်းမီးပီႈၼွင်ႉၶႃႈ ယူႇတၢင်းလၢႆးၶႃႈၼႆၶႃႈ မိူင်းယၢင်းပွတ်းဢွၵ်ႇၼႆၶႃႈ။ ဢေႃႈ ယူႇမိူင်းၶႄႇ သျၢင်ႇႁၢႆးၵေႃႈမီးၼႆၶႃႈ။ ဢေႃႈၶႃႈ တွင်ႈတၵ်ႉမႃးယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ငဝ်းလၢႆးၼႂ်းပိုၼ်ႉတီႈၸိူဝ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈ ၸဵမ်ႁူမ်ႈပႃးတင်းၾိင်ႈၾႃႉရႃႇသီႇ မိူၼ်ၸိူင်ႉႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ ၾူၼ်တူၵ်း ဢေႃႈၶႃႈ လႅတ်ႇမႆႈ ပဵၼ်ႁိုဝ်ၽွင်ႈၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ငဝ်းလၢႆးၶူဝ်ႇဝိတ်ႉ 19 ၼႆၶႃႈ တီႈၼႂ်းပိုၼ်ႉတီႈပီႈၼွင်ႉၶဝ်ယူႇ ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၵၼ်ၽွင်ႈၼႆၶႃႈ။ ဢေႃႈ ၸွင်ႇပႃး ငဝ်းလၢႆးၵူၼ်းတိတ်းၸပ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၽၢႆႇတၢင်းပၢႆးယူႇလီၶဝ် ၸွင်ႇၵုမ်းထိင်းလႆႈႁႃႉ ပဵၼ်ၸိူင်ႉႁိုဝ်ၵၼ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇလိုမ်းပိၼ်ႇပၢႆႇလႅၵ်ႈလၢႆႈၶေႃႈမုၼ်းၵၼ်မႃးၼႆၶႃႈဢေႃႈ။ ဢေႃႈၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ လၢႆလၢႆပိုၼ်ႉတီႈၵေႃႈ ဢွၼ်ၵၼ်သမ်ႉယႃႈယႃႁႄႉၵင်ႈ ၸိူဝ်းမႅင်းၶူဝ်ႇဝိတ်ႉ 19 ၼႆၶႃႈ။ ၵူၺ်းၵႃႈ မၢင်ပိုၼ်ႉတီႈတႄႉၵေႃႈ ဢမ်ႇမီးလွင်ႈယုမ်ႇယမ်ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ လွင်ႈၼႆႉၵေႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸဝ်ႈၸိူဝ်းၼၼ်ႉၶႃႈလူး ၸွင်ႇမီးၽႂ် ၵႂႃႇသမ်ႉယႃႈယႃႁႄႉၵင်ႈၸိူဝ်းၼႆႉယူႇၶႃႈႁႃႉၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးသေသမ်ႉယႃႈယႃႁႄႉၵင်ႈယဝ်ႉ မီးတၢင်းပဵၼ်ၸိူင်ႉႁိုဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူဝ်ၶႆႈႁူဝ်မဝ်းၼႆႉ ၼၼ်ႉၵေႃႈ လုမ်းမႆႈၶိုၼ်ႈၸိူဝ်းၼႆႉႁႃႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးတူဝ်ထူပ်းၼႆၵေႃႈ တွင်ႈတၵ်ႉဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉၵၼ်မႃးလႆႈယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼိုင်ႈၵေႃႉလႄႈၼိုင်ႈၵေႃႉ လိူတ်ႈလုမ်းၵူၼ်းႁဝ်းၶႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈ ဢေႃႈၶႃႈ ၵဵဝ်ႇၵပ်းလူၺ်ႈယႃႈယႃႁႄႉၵင်ႈၼႆႉၼႆၶႃႈ မၢင်ၵေႃႉၵေႃႈ သမ်ႉယဝ်ႉ 2-3 ဝၼ်းၵေႃႈ ပဵၼ်ႁူဝ်ၶိုၼ်ႈႁူဝ်ၶႆႈ ဢမ်ႇၼၼ်ၵေႃႈ လုမ်းၼဝ်ႈၶိုၼ်ႈၼႆၶႃႈၼေႃႈ။ ၵူၺ်းၼႃႇ ဝၢႆးသေ 2-3 ဝၼ်းယဝ်ႉၵေႃႈ ၶိုၼ်းႁၢႆၵႂႃႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ။ ၸိူင်ႉၼႆၵေႃႈမီး မၢင်ၵေႃႉၵႂႃႇသမ်ႉယဝ်ႉ ဢမ်ႇပဵၼ်သင်ၼႆ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ တူဝ်ထူပ်းၵေႃႉၼိုင်ႈၵေႃႈ ထုၵ်ႇလီလႆႈႁူႉၸွမ်းယူႇၽွင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇဢၼ်ၶၢဝ်ႇယိင်းသႅင်ၸိင် တေတေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ မီးပီႈၼွင်ႉၶဝ် တူင်ႉတၵ်ႉမႃးဝႆႉထႅင်ႈယဝ်ႉၶႃႈၼေႃႈ။ တီႈတၢင်းမိူင်းယႂ်ႇၵေႃႈ ၾူၼ်တူၵ်းတင်းဝၼ်းတင်းၶိုၼ်းၼႆၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇတၢင်းၵုင်းထဵပ်ႈၶႃႈၼေႃႈ လႆႈမွၵ်ႇလၢတ်ႈမႃးဝႃႈ တီႈၵုင်းထဵပ်ႈ မႆႈၼႃႇ 4-5 ဝၼ်းယဝ်ႉ ၾူၼ်ဢမ်ႇတူၵ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူင်ႉတၵ်ႉမႃးလႆႈၶႃႈၼေႃႈ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၶႃႈဢေႃႈ။ ယဝ်ႉၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ် ၶၢဝ်ႇငၢဝ်းၶႃႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉပႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၶၢဝ်ႇငၢဝ်းၶၢဝ်ႇဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉ ၸွမ်းၵၼ်ၶႃႈၼေႃႈ။ ၵႂႃႇတူၺ်းလွင်ႈၽေးသၽႃႇဝၵၼ်ဢိတ်းၼိုင်ႈ လၢႆလၢႆပိုၼ်ႉတီႈၵေႃႈ လႆႈႁၼ်ၾူၼ်တူၵ်းၵၼ်ယူႇၼႆၶႃႈၼေႃႈ။ မိူဝ်ႈၼႂ်းယၢမ်းၵၢင်ၼႂ်ၸဝ်ႉၶႃႈဢေႃႈ ၾူၼ်တူၵ်းႁႅင်းၼႃႇၶႃႈၼေႃႈ။ လႄႈ ႁဵတ်းႁႂ်ႈၼမ်ႉၼွင်းလူၵ်ႈထူမ်ႈ တီႈတၢင်းဝဵင်းတႃႈၶီႈလဵၵ်းၼႆႉၼႆၶႃႈ မီးယူႇလၢႆလၢႆပွၵ်ႈၶႃႈဢေႃႈ။ ဢၼ်ၼမ်ႉၼွင်းလႆထူမ်ႈၼႆႉၶႃႈၼေႃႈ တေပဵၼ်ၼမ်ႉႁူၺ်ႈၼမ်ႉလွႆၼႆၶႃႈဢေႃႈ။ ယွၼ်ႉပိူဝ်ႈမိူဝ်ႈဝႃး တႄႇဢဝ်ယၢမ်းၵၢင်ၶမ်ႈၼၼ်ႉၶႃႈၼေႃႈ ၾူၼ်တူၵ်းႁႃႇယႂ်ႇႁႃႇလူင် ဢမ်ႇထၢတ်ႇတင်းၶိုၼ်းၼႆၶႃႈဢေႃႈ တီႈဝဵင်းတႃႈၶီႈလဵၵ်းၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၼႆႉ ဝၼ်းထီႉ 11 လိူၼ်ဝၼ်း 8 ၼႂ်းဝၼ်းလိူၼ် 9 မႂ်ႇ 4 ၶမ်ႈ ယၢမ်းၵၢင်ၼႂ်ၼႆႉၶႃႈ ၽူႈဝႃႈၵူၼ်းမိူင်းတႃႈၶီႈလဵၵ်းၶဝ် လုၵ်ႉမႃးၵၢင်ၼႂ်ၼႆႉၵေႃႈ လႆႈႁၼ်ၼမ်ႉၼွင်းလႆလူၵ်ႈထူမ်ႈယူႇ ၸွမ်းသဵၼ်ႈတၢင်းသၢႆတၢင်းတင်းၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈၾူၼ်တူၵ်းႁႃႇယႂ်ႇႁႃႇလူင် ဢမ်ႇထၢတ်ႇတင်းၶိုၼ်း မိူဝ်ႈၶမ်ႈဝႃးၼႆႉၼႆၶႃႈဢေႃႈ။ ၼမ်ႉၼွင်းလူၵ်ႈထူမ်ႈၼႂ်းၸႄႈဝဵင်းတႃႈၶီႈလဵၵ်းၶႃႈၼေႃႈ ၸင်ႇလႆႈပွတ်းဢွၵ်ႇၶူင်းၶႃႈ။ ၼမ်ႉႁူၺ်ႈၼမ်ႉလွႆၶႃႈၼေႃႈ ၼွင်းလူၵ်ႈထူမ်ႈ ပွၵ်ႉဝၢၼ်ႈၵွင်းၼႆၶႃႈ ၸွမ်းသဵၼ်ႈတၢင်းလူင်ရတၼႃႇၼႆၶႃႈ လႆလူင်းၵႂႃႇၸူးထိုင် ၼႂ်းၵၢတ်ႇပယိၼ်ႉၼွင်ႇ ဢၼ်ယူႇတီႈပိုၼ်ႉတီႈတႅမ်ႇၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵူၺ်းဝႃႈထႅင်ႈ ၵၢတ်ႇယူႇလၢႆလၢႆဢၼ်ၼႆၶႃႈ တီႈတၢင်းပွၵ်ႉၵၢတ်ႇလေႃႉ တီႈတႃႈၶီႈလဵၵ်း ဢၼ်ၸမ်ၵၼ်တင်းမႄႈၼမ်ႉသၢႆၼၼ်ႉၼႆၵေႃႈ ၼမ်ႉထူမ်ႈယူႇၵမ်ႈၽွင်ႈၼႆၶႃႈဢေႃႈ။ တီႈလႆႈဝႃႈ ၸိူဝ်းဢၼ်ယူႇႁိမ်းၸမ်မႄႈၼမ်ႉၼၼ်ႉၶႃႈၼေႃႈ ဢေႃႈၶႃႈ ၵေႃႈၼမ်ႉၶိုၼ်ႈမိူၼ်ၵၼ် မႄႈၼမ်ႉသၢႆ ဢၼ်ပဵၼ်မႄႈၼမ်ႉၶႅၼ်ႈၵၼ်တင်းလႅၼ်လိၼ်တႆးထႆး တီႈတႃႈၶီႈလဵၵ်းတင်းမႄႈသၢႆၼၼ်ႉၶႃႈၼေႃႈ ဢၼ်ၼၼ်ႉၵေႃႈၼမ်ႉၶိုၼ်ႈမိူၼ်ၵၼ်မိူဝ်ႈၼႆႉၼႆၶႃႈ။ ယွၼ်ႉပိူဝ်ႈၼမ်ႉၼွင်းလူၵ်ႈထူမ်ႈပွၵ်ႈၵမ်းၼႆႉၶႃႈဢေႃႈ ႁဵတ်းႁႂ်ႈလိၼ်ၵူမ်ႇလိၼ်ငႂ်ႈ ၶမ်ၵိုတ်းၸွမ်းသဵၼ်ႈတၢင်းသၢႆတၢင်း ႁူမ်ႈမႃးထႅင်ႈ ၶမ်ၵိုတ်းဝႆႉတီႈၼႂ်းႁိူၼ်းယေးၸိူဝ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈၼမ်ႉႁူၺ်ႈၼမ်ႉလွႆလႆလူင်းၼႆႉ မၢင်တီႈၶႃႈၼေႃႈ ၶဝ်ႈၵႂႃႇထိုင်တီႈၼႂ်းႁိူၼ်းယေး ဢၼ်ပဵၼ်ပိုၼ်ႉတီႈဢၼ်တႅမ်ႇၸိူဝ်းၼႆႉၼႆၶႃႈ။ မိူၼ်ၸိူင်ႉၼင်ႇတီႈလုမ်းၵဵပ်းၶွၼ်ႇ ၼၼ်ႉၵေႃႈတီႈဢၵဝ်ႉၶုၼ်ယူင်းၼႆၶႃႈၼေႃႈ ဢေႃႈၶႃႈ တီႈဝဵင်းတႃႈၶီႈလဵၵ်းၼႆႉ ဢၼ်မီးႁိမ်းၽင်ႇၼမ်ႉၼၼ်ႉၼႆၵေႃႈ ၼမ်ႉၼွင်းယိုင်ႈဝႆႉၼႂ်းဝၢင်းလုမ်း ထိုင်တီႈတေၶဝ်ႈတီႈၼႂ်းလုမ်းၸိူဝ်းၼႆႉၶႃႈၼေႃႈ။ တီႈၼႂ်းဝၢင်းလုမ်းၼႆႉ ပဵၼ်ၼမ်ႉၵႂႃႇသဵင်ႈၼႆၶႃႈ။ ၽၢႆႇၶႄၾႆးၶဝ်ၵေႃႈ လႆႈဢဝ်လူတ်ႉၵႃးၵႂႃႇလူတ်ႇၼမ်ႉဢွၵ်ႇသေ ႁဵတ်းလိူမ်ႈလႆမူတ်းသႂ်ပၼ်ၼႆၶႃႈဢေႃႈ။ မိူဝ်ႈၼႆႉယၢမ်းၵၢင်ၼႂ်ၼႆႉၶႃႈ ၸွမ်းသဵၼ်ႈတၢင်းသၢႆတၢင်းၽၢႆႇၼႃႈလုမ်းၸိူဝ်းၼၼ်ႉၼႆၵေႃႈ ၽၢႆႇၶႄၾႆးၶဝ် လႆႈဢဝ်လူတ်ႉၵႃးသေၵေႃႈ လူတ်ႇၼမ်ႉၼႂ်းဝၢင်းၼၼ်ႉဢွၵ်ႇ ယဝ်ႉၵေႃႈ ၶိုၼ်းမႃးႁဵတ်းလိူမ်ႈလႆပၼ် ၸွမ်းသဵၼ်ႈတၢင်းသၢႆတၢင်းၽၢႆႇၼႃႈလုမ်းၸိူဝ်းၼၼ်ႉၼႆၶႃႈ။ တေႃႇထိုင်မိူဝ်ႈၼႆႉ ယၢမ်းဝၢႆးဝၼ်းၼႆႉတႄႉၵေႃႈ ၾူၼ်ႁိူတ်ႇၵႂႃႇယဝ်ႉၽွင်ႈၼႆၶႃႈဢေႃႈ။ တီႈတၢင်းတႃႈၶီႈလဵၵ်းၼႆႉ ၵူၺ်းၵႃႈ ၾူၼ်ယွႆႈတႄႉၵေႃႈ ယင်းတိုၵ်ႉမီးယူႇ။ ၼမ်ႉႁူၺ်ႈၼမ်ႉလွႆ ဢၼ်လႆလူင်းမႃးၼၼ်ႉတႄႉ ယွမ်းလူင်းၵႂႃႇၶိုၼ်းၽွင်ႈယဝ်ႉၼႆၶႃႈ။ ဢၼ်လႆလူင်းၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼၼ်ႉတႄႉ ဢမ်ႇမီးယဝ်ႉ။ ၵူၺ်းၵႃႈ ၼမ်ႉဢၼ်ပဵၼ်မႄႈၼမ်ႉၸိူဝ်းၼၼ်ႉတႄႉၵေႃႈ ယင်းတိုၵ်ႉယိုင်ႈၶိုၼ်ႈဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉယၢမ်းဝၢႆးဝၼ်းၵေႃႈ တွင်ႉၾႃႉတိုၵ်ႉငိုပ်ႈဝႆႉယူႇ ၾူၼ်ၵေႃႈတိုၵ်ႉမီးယူႇယွႆႈယွႆႈၼႆၶႃႈၼေႃႈ။ ထၢင်ႇလႆႈၾူၼ်တေၸၢင်ႈတူၵ်းထႅင်ႈယူႇၼႆၶႃႈဢေႃႈ တီႈတၢင်းတႃႈၶီႈလဵၵ်းၼႆႉၼႆၶႃႈ။ ဢေႃႈၶႃႈ ပေႃးတူၺ်းတၢင်းၼႂ်းၸိုင်ႈထႆး ဢၼ်ပဵၼ်တၢင်းထိူတ်ႈထႆး ၼႂ်းတၢင်းလႅၼ်လိၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾူၼ်တူၵ်း ၼမ်ႉယႂ်ႇမိူၼ်ၼင်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထူမ်ႈ ပေႃးၶဝ်ႈထိုင်ၼႂ်းႁိူၼ်းၵူၼ်းမိူင်း ၸိူဝ်းၼႆႉၼႆၵေႃႈ ဢေႃႈၶႃႈ ဢၼ်ယူႇၸမ်မႄႈၼမ်ႉ ဢိတ်းဢိတ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပဵၼ်လွင်ႈဢၼ်ၸမ်လီၼႆၶႃႈ။ ပႄႉၵေႃႈ ယင်းမီးပီႈၼွင်ႉႁဝ်းၶႃႈ လၢတ်ႈမႃးထႅင်ႈဝႃႈ မိူင်းၶႄႇၵေႃႈ ၾူၼ်ၼမ်ၼႃႇၶႃႈၼႆၶႃႈ။ ဢၼ်လႂ်လုမ်းလႃးပၢႆးယူႇလီၵၼ်ၶႃႈၼေႃႈ။ ဢေႃႈၶႃႈ။ ၸိူဝ်းမႅင်းၶူဝ်ႇဝိတ်ႉ 19 ၵေႃႈ ပႆႇႁၢႆၼၼ်ႉၶႃႈ။ မိူင်းယႂ်ႇၵေႃႈ ၾူၼ်တူၵ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယိင်းမူၵ်ႇၶမ်း လၢတ်ႈၵႂႃႇမိူဝ်ႈၵႆႈၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းတွၼ်ႈဢၼ်ဢမေႇရိၵၢၼ်ႇ လႆႈၸွႆႈငိုၼ်း 50 လၢၼ်ႉတေႃႇလႃႇ တႃႇႁူဝ်ၼပ်ႉၵူၼ်းမိူင်းႁူမ်ႈတုမ် ၸိူဝ်းဢၼ်လႆႈပၢႆႈၽေး သုၵ်ႉသၵ်ႉၵူႈလွင်ႈလွင်ႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈတၢင်းၵၢၼ်မိူင်းၸိူဝ်းၼႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈၽေးပၢင်တိုၵ်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 10 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 3 ၶမ်ႈ ပီတႆး 2115 ၼီႈၼႆႉၶႃႈ လိၼ်ႇတႃႇ ထေႃးမတ်ႉ ၵရိၼ်းၾိလ်း ၼႆၶႃႈၼေႃႈ ၽွင်းတၢင်မိူင်းဢမေႇရိၵၢၼ်ႇ ၼႂ်းၸၢတ်ႈၸိုင်ႈလုမ်ႈၾႃႉ UN ၶႃႈ။ ဢေႃႈ ဢၼ်ၼႆႉၵေႃႈ လႆႈႁွတ်ႈၽႅဝ်မႃးတီႈမိူင်းထႆးၶႃႈ။ ပေႃးၵေႃႈ လႆႈဢုပ်ႇဢူဝ်းၵၼ်တင်း ၽူႈမီးပုၼ်ႈၽွၼ်း ၽၢႆႇတၢင်းမိူင်းထႆးၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈတၢင်းႁွင်ႈၵၢၼ်ၼွၵ်ႈမိူင်းၼႆႉၼႆၶႃႈ။ လႄႈၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈၵႂႃႇဝႃႈ ယူႇတီႈဢမေႇရိၵၢၼ်ႇသေၵေႃႈ လႆႈၸွႆႈထႅမ်တီႈ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ် 700,000 ပၢႆၼႆၶႃႈ။ ဢေႃႈ ဢၼ်ထူပ်းတၢင်းယၢပ်ႇၽိုတ်ႇယူႇၼၼ်ႉၼႆၶႃႈ တႃႇ 50 လၢၼ်ႉတေႃႇလႃႇ ငိုၼ်းဢမေႇရိၵၢၼ်ႇၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ 50 လၢၼ်ႉတေႃႇလႃႇၶႃႈၼေႃႈ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ဢၼ်ၼႆႉၵေႃႈ မႃးႁူပ်ႉတင်း ၽၢႆႇတၢင်းမိူင်းထႆးၼႆႉၵေႃႈ မႃးဢုပ်ႇဢူဝ်းၵၼ် လွင်ႈမိူင်းႁူမ်ႈတုမ်ယူႇၼႆၶႃႈ။ ၵူၺ်းၼႃႇဝႃႈ ႁူဝ်ယွႆႈ ၸိူင်ႉႁိုဝ် ၸိူင်ႉႁႃ ဢၼ်ၼၼ်ႉတႄႉၵေႃႈ ဢမ်ႇႁၼ်ပိူၼ်ႈၽၢဝ်ႇလၢတ်ႈပႃးၼႆၶႃႈဢေႃႈ။ ငိုၼ်းၸွႆႈထႅမ်ၸိူဝ်းၼႆႉၶႃႈ ပဵၼ်တႃႇၵူၼ်းမိူင်းႁူမ်ႈတုမ် ၸိူဝ်းဢၼ်လႆႈပၢႆႈဢဝ်ဢသၢၵ်ႈလွတ်ႈ တႂ်ႈမိုဝ်းၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁုပ်ႉႁၢႆႉ ၶီႇၼဵၵ်းတဵၵ်းတဵင်ပႄႉၵိၼ်ၼၼ်ႉ ဝႃႈၼႆၶႃႈ။ လိၼ်ႇတႃႇ ထေႃးမတ်ႉ ၵရိၼ်းၾိၼ်းၶႃႈ ဢၼ်ၼႆႉၵေႃႈ ယင်းလၢတ်ႈပႃးထႅင်ႈဝႃႈ ယူႇတီႈၸုမ်း NGO ၼွၵ်ႈမိူင်း ၵူႈမိူင်းမိူင်း ဢၼ်ဢမ်ႇၸႂ်ႈလူင်ပွင်ၸိုင်ႈလႄႈ ဢၼ်ပဵၼ်ၸုမ်းဢူၺ်းလီၵၼ်တင်းဢမေႇရိၵၢၼ်ႇၸိူဝ်းၼႆႉၵေႃႈၼႆၶႃႈ ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ယႃႈယႃတႃႇပၢႆးယူႇလီ ႁူမ်ႈပႃးၶူဝ်းၶွင်လွင်ႈယႂ်ႇ တႃႇၵူၼ်းဢၼ်လႆႈပၢႆႈၽေးၸိူဝ်းၼႆႉၼႆၶႃႈၼေႃႈ။ ၵူၼ်းမိူင်းႁူမ်ႈတုမ် ၸိူဝ်းဢၼ်လႆႈပၢႆႈၽေးယူႇၼႂ်းမိူင်းႁူမ်ႈတုမ် ၵူၼ်းၸိူဝ်းဢၼ်လႆႈပႅတ်ႈႁိူၼ်းယေးသေ ပၢႆႈၽေးပၢင်တိုၵ်း ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း မိူၼ်ၸိူင်ႉၼင်ႇ မိူင်းၶျၢင်း မိူင်းယၢင်း ၸိူဝ်းၼႆႉၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ႁႂ်ႈၸွႆႈထႅမ်ပၼ်ၼႆၶႃႈ။ တိုၵ်းသူၼ်းထိုင်ပႃး ၸုမ်းတၢင်ႇၸုမ်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ၵဵဝ်ႇၶွင်တၢင်းၸုမ်းဢမေႇရိၵၢၼ်ႇၵေႃႈလီ ဢၼ်ဢမ်ႇၸႂ်ႈၸုမ်းဢမေႇရိၵၢၼ်ႇသေ ဢၼ်ဢမ်ႇၸႂ်ႈၸုမ်းလူင်ပွင်ၸိုင်ႈၸိူဝ်းၼႆႉၼႆၶႃႈ။ တိုၵ်းသူၼ်းႁႂ်ႈလႆႈၸွႆႈထႅမ်ၵူၼ်းၸိူဝ်းၼႆႉပႃးၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ လိၼ်ႇတႃႇ ထေႃးမတ်ႉ ၵရိၼ်းၾိၼ်းၼႆၶႃႈၼေႃႈ ယင်းလၢတ်ႈပႃးထႅင်ႈဝႃႈ ၼႂ်းတွၼ်ႈဢၼ်မိူင်းထႆးၼႆၶႃႈၼေႃႈ လႆႈတိုၵ်းတေႃးတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၶႃႈ ဢၼ်ၼႆႉၵေႃႈ လႆႈၸွႆႈထႅမ်ၽၢႆႇတၢင်းမိူင်းထႆးၼႆႉ 5 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈဢေႃႈ။ ၼႂ်းတွၼ်ႈၶူဝ်ႇဝိတ်ႉတၢင်းပဵၼ် 19 ၼႆႉၵူၺ်းၼႆၶႃႈ။ ၼႆႉၵူၺ်းၶႃႈ ပႆႇပႃးတၢင်ႇႁူဝ်ၶေႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈယူႇ 5 လၢၼ်ႉတေႃႇလႃႇၼႆၶႃႈ။ လွင်ႈဢၼ်ၸွႆႈထႅမ်ၼႆႉၶႃႈ လွင်ႈဢၼ်ၸွႆႈထႅမ်မိူင်းထႆးလႄႈမိူင်းႁူမ်ႈတုမ် တႃႇသွင်မိူင်း ဢၼ်ပဵၼ်မိူင်းလႅၼ်လိၼ်တိတ်းၸပ်းၵၼ်ၼႆႉၵေႃႈ ၼင်ႇႁိုဝ်ပေႃးတေလူတ်းယွမ်းလႆႈ ၽွၼ်းယွၼ်ႈတၢင်းပဵၼ်ၶူဝ်ႇဝိတ်ႉ 19 ဢမ်ႇဝႃႈပၢႆးမၢၵ်ႈမီး ပၢႆးယူႇလီ ပၢႆးပိၺ်ႇၺႃႇ ၵူႈပၢႆးပၢႆးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈပၢႆးယူႇလီ ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵူၺ်း မၼ်းၵေႃႈၵႂႃႇတုမ်ႉတိူဝ်ႉယူႇလၢႆလၢႆပၢႆးၼႆၶႃႈ။ ၼင်ႇႁိုဝ်ပေႃးတေလူတ်းယွမ်းလႆႈၽွၼ်းယွၼ်ႈၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ပဵၼ်ၽွင်းတၢင်ၽၢႆႇၼွၵ်ႈမိူင်း ၽွင်းတၢင်ဢမေႇရိၵၢၼ်ႇ ဢၼ်ပဵၼ်ၼႂ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ပဵၼ် လိၼ်ႇတႃႇ ထေႃးမတ်ႉ ၵရိၼ်းၾိၼ်းၼႆႉၶႃႈ ဢၼ်ၼႆႉၵေႃႈ ယင်းလႆႈႁၼ် တိုၵ်းသူၼ်းထိုင်ပႃး ၸုမ်းၸဝ်ႈတႃႇၼ ၼွၵ်ႈမိူင်းထႅင်ႈလၢႆလၢႆမိူင်းၼႆၶႃႈၼေႃႈ။ ပႄႉၵေႃႈ ႁႂ်ႈလႆႈႁၼ်ထိုင်သုၼ်ႇလႆႈၵူၼ်းၼင်ႇၵၼ်သေၵေႃႈ ၸွႆႈထႅမ်ပၼ်ၵူၼ်းမိူင်းႁူမ်ႈတုမ် ၸိူဝ်းဢၼ်လူဝ်ႇတၢင်းၸွႆႈထႅမ်ဝႆႉၼၼ်ႉ ဝႃႈၼႆၶႃႈဢေႃႈ။ ငိုၼ်း 50 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉၶႃႈ တေႁဵတ်းႁိုဝ်သေ ၸွႆႈထႅမ်ၵူၼ်းမိူင်းႁူမ်ႈတုမ် ၸိူဝ်းဢၼ်ထူပ်းၽေးယူႇၼၼ်ႉ ဢၼ်ဝႃႈၼၼ်ႉၵေႃႈ ႁူဝ်ယွႆႈမၼ်းမီးၸိူင်ႉႁိုဝ် ၼႆၸိူဝ်းၼႆႉၵေႃႈ ဢမ်ႇလႆႈႁၼ်ပိုၼ်ၽၢဝ်ႇပႃးၼင်ႇၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီယူႇၶႃႈၼေႃႈ။ ဢေႃႈၶႃႈ။ တီႈဢမေႇရိၵၢၼ်ႇၶဝ်ၸွႆႈထႅမ်မႃးၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ 50 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽွင်းမိူဝ်ႈ ၽွင်းတၢင်ၵေႃႉၼႆႉမႃးတီႈမိူင်းထႆးၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၼႃႈၼၼ်ႉၵေႃႈ ယၢမ်ႈမီးမႃးယူႇၼႆၶႃႈ ဢၼ်ယူႇတီႈဢမေႇရိၵၢၼ်ႇသေ သႂ်ႇငိုၼ်းၸွႆႈထႅမ်တီႈ ၽၢႆႇငိုၼ်းၵွင်ၵၢင်လုမ်ႈၾႃႉၼႆႉ ၼႆၸိူဝ်းၼႆႉၵေႃႈ ယၢမ်ႈမီးမႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိူင်းၸူးႁႂ်ႈၸွႆႈထႅမ်တႃႇၵူၼ်းမိူင်းႁူမ်ႈတုမ် ၸိူဝ်းဢၼ်ထူပ်းၽေးဝႆႉၸိူဝ်းၼႆႉယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၶႃႈၼေႃႈ။ ၵမ်းၼႆႉ လုၵ်ႉတီႈၶၢဝ်ႇငၢဝ်းဢၼ်ၼၼ်ႉၼႆႉ ႁဝ်းၶႃႈၵႂႃႇတူၺ်းၶၢဝ်ႇငၢဝ်းတၢင်းမိူင်းတႆးပွတ်းႁွင်ႇထႅင်ႈဢိတ်းၼိုင်ႈၶႃႈၼေႃႈ။ ၵူၼ်းမိူင်းၼႂ်းဢိူင်ႇဝၢၼ်ႈၸိင်း တီႈတၢင်းထုင်ႉၼမ်ႉလၼ်ႈၼႆႉၶႃႈၼေႃႈ လႆႈပၢႆႈၽေးပၢင်တိုၵ်းၼႆၶႃႈ။ မိူဝ်ႈၼႆႉၵေႃႈ သဵင်ၵွင်ႈတႅၵ်ႇထႅင်ႈယဝ်ႉၶႃႈၼေႃႈ တၢင်းဢိူင်ႇဝၢၼ်ႈၸိင်းၼႆႉၼႆၶႃႈ။ ပဵၼ်ၶၢဝ်းၽုၵ်ႇသွမ်ႈၶႃႈၼေႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းႁိုဝ်ႉၶၢဝ်းၾူၼ် ပဵၼ်ၶၢဝ်းၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းသူၼ်ၼႆသေတႃႉၵေႃႈ ၼႂ်းၽွင်းယၢမ်းၸိူင်ႉၼႆၼႆၶႃႈ ယွၼ်ႉပိူဝ်ႈငဝ်းလၢႆးပၢင်တိုၵ်းၼႂ်းပိုၼ်ႉတီႈလႄႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းဢိူင်ႇဝၢၼ်ႈၸိင်း တီႈတၢင်းထုင်ႉၼမ်ႉလၼ်ႈၼႆၶႃႈၼေႃႈ တၢင်းမိူင်းတႆးပွတ်းႁွင်ႇၶႃႈ တိုၵ်ႉၵုမ်ႇလႆႈပၢႆႈၽေးပၢင်တိုၵ်းယူႇ မိူဝ်ႈၼႆႉၵေႃႈ လႆႈပၢႆႈၽေးထႅင်ႈယဝ်ႉၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 8 လိူၼ် 9 မႂ်ႇ 4 ၶမ်ႈ ယၢမ်းၵၢင်ၼႂ်ၸဝ်ႉ 6 မူင်း တေႃႇထိုင် ယၢမ်းၵၢင်ၼႂ် 7 မူင်းၶိုင်ႈၼၼ်ႉၶႃႈ တပ်ႉသိုၵ်းၸိုင်ႈတႆး RCSS/SSA လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႆႈပဵၼ်ပၢင်တိုၵ်းၵၼ် ၽၢႆႇတူၵ်းဝၢၼ်ႈၵုင်း ၼႂ်းၵႄႈဝၢၼ်ႈၵုင်း လႄႈ ဝၢၼ်ႈလွႆလူင် ဢိူင်ႇဝၢၼ်ႈၸိင်း တီႈထုင်ႉၼမ်ႉလၼ်ႈၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 8 ပူၼ်ႉမႃးၼႆႉၶႃႈၼေႃႈ ၼႂ်းဝၼ်းထီႉ 9 ယၢမ်းၵၢင်ၶိုၼ်း 8 မူင်းပၢႆၼၼ်ႉၼႆႉၵေႃႈ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် တီႈၽၢႆႇဢွၵ်ႇဝၢၼ်ႈၵျွင်း ၵုင်းၵေႃႇ ဢိူင်ႇဝၢၼ်ႈၸိင်း မိူၼ်ၵၼ်ၼႆၶႃႈဢေႃႈ။ မိူဝ်ႈၼႆႉ ယၢမ်းၵၢင်ၼႂ်ၵေႃႈ သဵင်ၵွင်ႈတႅၵ်ႇထႅင်ႈယဝ်ႉၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်ၼႆၶႃႈ။ ယွၼ်ႉငဝ်းလၢႆးပၢင်တိုၵ်းသေၶႃႈ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ဝၢၼ်ႈၵျွင်း ဝၢၼ်ႈၵုင်း လႄႈ ဝၢၼ်ႈလွႆလူင်ၶႃႈ လႆႈဢွၼ်ၵၼ်ငိူင်ႉပၢႆႈၵႂႃႇယူႇသဝ်းဝႆႉတီႈဝိႁၢၼ်ၵျွင်းၵုင်းၵေႃႇ ဢိူင်ႇဝၢၼ်ႈၸိင်းၶႃႈ။ တင်းမူတ်းၵေႃႈ ဢၼ်လႆႈပၢႆႈၽေး မီးယူႇသၢမ်ဝၢၼ်ႈၶႃႈ။ ႁူဝ်ၼပ်ႉၵူၼ်းပၢႆႈၽေး ႁူမ်ႈတင်းသဵင်ႈ မီးယူႇ 300 ပၢႆ။ မိူဝ်ႈလဵဝ်ၵေႃႈ လူဝ်ႇတၢင်းၸွႆႈထႅမ် ယႃႈယႃ ၶူဝ်းၶွင်ၸႂ်ႉတိုဝ်း လႄႈ ၶူဝ်းၶွင်ၵိၼ်ယမ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ လႆႈပၢႆႈၽေးၼၼ်ႉၶႃႈၼႃႇၼေႃႈ ၵေႃႈ မၢင်မဵဝ်း ဢမ်ႇတၼ်းလႆႈဢဝ်ၵႂႃႇလူႇတၢင်းၸွႆႈထႅမ်ဝႆႉယူႇတင်းၼမ်ၼႆၶႃႈ။ တင်ႈတႄႇမိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပူၼ်ႉမႃးၼႆႉၶႃႈဢေႃႈ ၸုမ်းသိုၵ်း SSPP/SSA ၸႂ်ႉႁႅင်းသိုၵ်းတင်းၼမ် ၽိူမ်ႉထႅမ်ၽိုတ်ႉၶဝ်ႈတီႈၼႂ်းဢိူင်ႇဝၢၼ်ႈၸဵင်းလႄႈ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 8 ၼႆႉၵူၺ်းၼင်ႇၵဝ်ႇၶႃႈ ၸုမ်းတပ်ႉပွင်းၸုၶႃႈၼေႃႈ ဢၼ်ပဵၼ်ၸုမ်းသိုၵ်း SSPP/SSA တင်း TNLA ႁူမ်ႈၵၼ်သေ ပိုတ်ႇၼႃႈသိုၵ်းၶိုၼ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈပၢင်ႇၽႅၵ်ႇ ဢိူင်ႇပၢင်ၵွၼ်ႇ ၸႄႈဝဵင်းၵျွၵ်ႉမႄး တၢင်းပွတ်းႁွင်ႇ ဢွၼ်တၢင်းၶႃႈဢေႃႈ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇမိူၼ်ၵၼ်ၶႃႈ ၼႂ်းၸႄႈဝဵင်းၵျွၵ်ႉမႄးၶႃႈဢေႃႈ။ လွင်ႈတူၵ်းသုမ်းမၢတ်ႇၸဵပ်း သိုၵ်းတင်းသွင်ၽၢႆႇတႄႉ ဢမ်ႇပႆႇလႆႈႁပ်ႉႁူႉၸွမ်းၶႃႈဢေႃႈ တီႈတၢင်းၵျွၵ်ႉမႄးၼၼ်ႉၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၸုမ်းသိုၵ်းလုၵ်ႉၽိုၼ်ႉၼင်ႇၵၼ် ၶဵင်ႈၶႅင်ၵၢၼ်သိုၵ်းၵၼ်ႁၢဝ်ႈႁႅင်းၶႃႈ။ ယဝ်ႉၵေႃႈ ပဵၼ်ၶၢဝ်းၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းသူၼ်ၼႆသေတႃႉ ပေႃႈမႄႈၵူၼ်းမိူင်း ၵုမ်ႇလႆႈပၢႆႈၽေးယူႇၶႃႈဢေႃႈ။ ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႆႈ လီလီငၢမ်းငၢမ်းၼႆၶႃႈ။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈလႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉယဝ်ႉၶႃႈၼေႃႈ ၵဵဝ်ႇၵပ်းလူၺ်ႈပၼ်ႁႃၵၢၼ်မိူင်းၼႆႉ သင်ႇဢဝ်ၵၢၼ်သိုၵ်းသေ ၵႄႈလိတ်ႈပေႃးၼႆၸိုင် ပေႃႈမႄႈၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ယဵင်ႈၶႅၼ်းတေတူၵ်းၵိၼ်းၶၢၼ်ၸႂ်လႄႈ ဢၼ်ပဵၼ်ပၢင်တိုၵ်းယူႇၼႆႉၼႆၵေႃႈ ၽၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယိၼ်းၶေႃးၶူမ်မွင်ၸႂ်ၸွမ်း လွင်ႈလူႉသုမ်းၶွင်ပေႃႈမႄႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈလႄႈ တေႃႇပေႃးထိုင်ယၢမ်းလဵဝ်ၶႃႈၼေႃႈ ၽၢႆႇတၢင်းတပ်ႉသိုၵ်းၸိုင်ႈတႆး RCSS/SSA ပဵၼ်ၽၢႆႇႁပ်ႉတိုၵ်းဝႆႉၵူၺ်းၶႃႈၼေႃႈ။ တေႃႇပေႃးထိုင်ယၢမ်းမိူဝ်ႈလဵဝ်ၼႆႉၶႃႈ ၼႂ်းၽွင်းယၢမ်း ၶၢဝ်းႁိုဝ်ၶၢဝ်းၾူၼ် ၶၢဝ်းၽုၵ်ႇသွမ်ႈၸိူင်ႉၼႆယူႇၼႆႉ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ ၵမ်းၵမ်းလႆႈပၢႆႈၽေးပၢင်တိုၵ်းယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၸႂ်ဢမ်ႇလီၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းတၢင်းတွၼ်ႈမိူင်းယၢင်းၼႆႉဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶႃႈဢေႃႈ မီးလွင်ႈယိုဝ်းၵွင်ႈလွၵ်ႇငိုတ်ႈၵူၼ်းမိူင်း ဢမ်ႇပၼ်ၵူၼ်းမိူင်းၵႂႃႇၸွႆႈ ဢွင်ႈတီႈၾႆးမႆႈၼႆၶႃႈၼေႃႈ။ ဢေႃႈၶႃႈ။ ပဵၼ်ၵႂႃႇမိူဝ်ႈဝႃး ဝၼ်းထီႉ 10 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2021 လိူၼ် 9 မႂ်ႇ 3 ၶမ်ႈ ပီတႆး 2115 ၼီႈၶႃႈ။ ဝၢႆးသေလႆႈငိၼ်းသဵင်တႅၵ်ႇလင်ယဝ်ႉၼႆၶႃႈၼေႃႈ ၾႆးလုၵ်ႉမႆႈတီႈၼႂ်းဝၢင်းလုမ်းၸႄႈဝဵင်း ႁူင်းၵၢၼ်ၽၢႆႇၽုၵ်ႇသွမ်ႈ တီႈပွၵ်ႉမိူင်းလူင်ၼႆၶႃႈ ဝဵင်းလွႆၵေႃႇ မိူင်းယၢင်းလႅင်ၼႆၶႃႈဢေႃႈ။ ၾႆးတႄႇလုၵ်ႉမႆႈယၢမ်းၵၢင်ၶိုၼ်း မွၵ်ႈ 8 မူင်းၼႆၶႃႈ။ ဝၢႆးသေၸုမ်းၽၢႆႇၶႄၾႆးၶဝ် ၸွႆႈၵၼ်ဢဝ်ၼမ်ႉၵႂႃႇႁူတ်းၾႆးယဝ်ႉၼႆၶႃႈၼေႃႈ။ ထိုင်ယၢမ်းၵၢင်ၶိုၼ်း 10 မူင်းၼႆၶႃႈ ၾႆးၸင်ႇလႆႈမွတ်ႇယဵၼ်ၵႂႃႇၼႆၶႃႈဢေႃႈ။ ၵူၼ်းမိူင်းၸိူဝ်းဢၼ်ဢၢင်ႈၵႂႃႇၸွႆႈၶႄၾႆးၼၼ်ႉၶႃႈ ဢၼ်ၼၼ်ႉၵေႃႈ လႆႈထုၵ်ႇသိုၵ်းမၢၼ်ႈဢဝ်ၵွင်ႈယိုဝ်းလွၵ်ႇငိုတ်ႈ ႁႄႉႁၢမ်ႈ ဢမ်ႇပၼ်ၵႂႃႇၸွႆႈထႅမ်ၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈသင်လႄႈ လႆႈႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ႁႄႉၵေႃႈ ဢမ်ႇပၼ်ၵူၼ်းမိူင်းၵႂႃႇၸွႆႈၼႆၶႃႈ။ ယူႇလူၺ်ႈလွင်ႈၾႆးမႆႈလုမ်းၸႄႈဝဵင်း ႁွင်ႈၵၢၼ်ၽၢႆႇၽုၵ်ႇသွမ်ႈၼႆႉၶႃႈ ပဵၼ်ယွၼ်ႉၵွပ်ႈပိူဝ်ႈသင် ပေႃးၵေႃႈ ၾႆးလႆႈမႆႈ ဢၼ်ဝႃႈၼၼ်ႉလႄႈ ဢမ်ႇပႆႇလႆႈႁပ်ႉႁူႉၸွမ်းၼႆၶႃႈဢေႃႈ။ ပေႃးၵေႃႈ ဢၼ်ႁဝ်းၶႃႈႁူႉၵၼ်ၼႆႉၵေႃႈ မိူင်းယၢင်းၼႆႉၵေႃႈ ပဵၼ်တီႈဢၼ်ၽၢႆႇတၢင်းၸုမ်းယိပ်းၵွင်ႈၵၢင်ႇ ၸုမ်းတပ်ႉသိုၵ်းၵႅတ်ႇၶႄၵူၼ်းမိူင်းၼႆၶႃႈၼေႃႈ ဢၼ်တင်ႈၶိုၼ်ႈမႃးဝၢႆးသေ သိုၵ်းမၢၼ်ႈယိုတ်းဢမ်းၼၢတ်ႈ ပေႃးၵေႃႈ တၢင်းၶွင်ႇသီႇသိုၵ်းမၢၼ်ႈၵေႃႈ လႆႈမီးပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းယူႇၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းၼႆႉၶႃႈ တီႈလူင်ပွင်ၸိုင်ႈၵူၼ်းမိူင်း လူၺ်ႈလၢႆးဢမ်ႇတြႃးၼႆႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ ႁူင်းႁဵၼ်းလူင်ပွင်ၸိုင်ႈ ပေႃးၵေႃႈ လုမ်းၽၢႆႇပၢႆးပိင်ႇၺႃႇ ၵၢတ်ႇ တီႈႁဝ်းၶႃႈၵႂႃႇသိုဝ်ႉၸၢႆႇၽၵ်းၸိူဝ်းၼႆႉၼႆၶႃႈၼေႃႈ ပေႃးၵေႃႈ လုမ်းၵူႈႁွင်ႈၵၢၼ်ၶႃႈ လုမ်းၵူႈလွင်ႈလွင်ႈ ၸဵမ်ၸိူဝ်းၼႆႉၵေႃႈ ၵႆႉၵႆႉမီးမၢၵ်ႇတႅၵ်ႇ ပေႃးၵေႃႈ ၾႆးမႆႈၼႆၶႃႈၼေႃႈ ထပ်းၵၼ်ယူႇၼႆၶႃႈဢေႃႈ။ တူဝ်ၵူၼ်းႁၢႆႉၵေႃႈ ဢမ်ႇႁၼ်တီႉၺွပ်းလႆႈသေပွၵ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇၵႃးဝႃႈ ၼႂ်းမိူင်းယၢင်းၵူၺ်းၼႆၶႃႈၼေႃႈ တီႈတၢင်းၼႂ်းမိူင်းတႆးႁဝ်းၶႃႈၵေႃႈ ႁၼ်ပဵၼ်ယူႇၼႆၶႃႈဢေႃႈ။ ဢေႃႈၶႃႈ။ ပေႃးဢဝ်ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈဢၼ်သၢၼ်ၶတ်း ၶွင်ႇသီႇသိုၵ်းမၢၼ်ႈတႄႉ တီႈတၢင်းမိူင်းယၢင်းၵေႃႈ တေလႆႈႁၼ်ဝႃႈ ယင်းတိုၵ်ႉႁၢဝ်ႈႁႅင်းယူႇတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸုမ်းလုမ်ႈၾႃႉၶဝ်ၵေႃႈ ယင်းတိုၵ်ႉပၵ်းတႃပိုတ်ႇတူၺ်းၸွမ်းယူႇ။ ပေႃးၵေႃႈ လွင်ႈဢၼ်ၸွႆႈထႅမ်မႃးၸိူဝ်းၼၼ်ႉၵေႃႈ တိုၼ်းယိူင်းတႃႇၵူၼ်းၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ၵမ်ႈၼမ်ၼမ်ၼႆၶႃႈ။ ပေႃးၵေႃႈ တၢင်းထႅင်ႈမိူင်းၼိုင်ႈၵေႃႈ မိူင်းၶျၢင်းၼႆၶႃႈၼေႃႈ။ တီႈတၢင်းမိူင်းၶျၢင်းၵေႃႈ တေလႆႈဝႃႈ ႁၢဝ်ႈႁႅင်းယူႇမိူၼ်ၵၼ်ၼႆၶႃႈ။ ပေႃးၵေႃႈ ဢၼ်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈတႄႉတႄႉၵေႃႈ တၢင်းမိူင်းၶၢင်ၵေႃႈ ယင်းတေပႃးထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပၢင်တိုၵ်းၵေႃႈ ယင်းတိုၵ်ႉလႆႈႁၼ်ပဵၼ်ယူႇ တေႃႇထိုင်ဝၼ်းမိူဝ်ႈၼႆႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶဝ် တွင်ႈတၵ်ႉမႃးဝႆႉၶႃႈၼေႃႈ။ တီႈၵျွၵ်ႉမႄးၵေႃႈ ၾူၼ်တူၵ်းတင်းဝၼ်းၼႆၶႃႈဢေႃႈ တၢင်းပွတ်းႁွင်ႇၶႃႈၼေႃႈ။ တၢင်ႇၸႄႈဝဵင်းၶႃႈလူး မိူဝ်ႈၼႆႉ ၸွင်ႇမီးၾူၼ်တူၵ်းၵၼ်ယူႇၶႃႈၼႆၶႃႈၼေႃႈ။ ၵေႃႈတွင်ႈတၵ်ႉမႃးလႆႈယူႇၼႆၶႃႈ။ ယင်းမီးပီႈၼွင်ႉၶဝ် ယူႇတၢင်းမိူင်းထႆးၵေႃႈ မွၵ်ႇလၢတ်ႈၼႄမႃး ငဝ်းလၢႆးတၢင်းပုၼ်ႉၶႃႈၼေႃႈ။ ၵူၼ်းႁဵတ်းၵၢၼ်ၼႂ်းမိူင်းထႆးၼႆႉ ယၢပ်ႇၸႂ်ၼမ်ၼႃႇယဝ်ႉၼႆၶႃႈဢေႃႈ။ မိူဝ်းၵေႃႈဢမ်ႇၸၢင်ႈမိူဝ်း ၵၢၼ်ၵေႃႈလႆႈႁဵတ်း ႁဵတ်းလိုဝ်ႈလိုဝ်ႈယူႇၸိူင်ႉၼၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽွၼ်းယွၼ်ႉၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၶၢဝ်ႇငၢဝ်း လွင်ႈၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ်ထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇမႃးတုမ်ႉတွပ်ႇလၢတ်ႈတီႈ မိၼ်းဢွင်ႇလႅင်ႇၶဝ်ဝႆႉဝႃႈ ၽူႈၼမ်းသိုၵ်းမၢၼ်ႈၼႆႉၶႃႈၼေႃႈ ဢၼ်ပဵၼ်မိၼ်းဢွင်ႇလႅင်ႇၶဝ်ၼႆႉၶႃႈဢေႃႈ ယိူင်းဢၢၼ်းႁုပ်ႈသိမ်းဢႃႇၼႃႇဝႆႉတင်းမူတ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉ ၶဝ်ၵေႃႈယိုတ်းဢႃႇၼႃႇယဝ်ႉ ၵမ်းၼႆႉသမ်ႉၶိုၼ်းၵုမ်းထိင်းၵႂႃႇထႅင်ႈ ပိုၼ်ၽၢဝ်ႇပဵၼ်လူင်ပွင်ၸိုင်ႈပႂ်ႉႁိူၼ်းၶႃႈၼေႃႈ ၵုမ်းထိင်းၵႂႃႇထႅင်ႈ တႃႇၶၢဝ်းတၢင်း 2 ပီထႅင်ႈၸိူဝ်းၼႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၶႃႈ ဢၼ်ပဵၼ်ၽွင်းတၢင်ၶိုၵ်ႉတွၼ်း UN ၶဝ်ဢွၵ်ႇမႃးလၢတ်ႈဝႃႈ ၽူႈၼမ်းသိုၵ်းမၢၼ်ႈၼႆႉ ယိူင်းဢၢၼ်းႁုပ်ႈသိမ်းဢႃႇၼႃႇဝႆႉတင်းမူတ်းၼႆႉၶႃႈဢေႃႈ။ ယဝ်ႉၵေႃႈ ယိူင်းဢၢၼ်းႁဵတ်းႁႂ်ႈဢႃႇၼႃႇတူဝ်ၵဝ်ႇမၼ်ႈၵိုမ်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ဝၢႆးသေသိုၵ်းယိုတ်းဢႃႇၼႃႇယဝ်ႉၼၼ်ႉၶႃႈ တဵမ် 6 လိူၼ်ၶႃႈၼေႃႈ မိၼ်းဢွင်ႇလႅင်ႇၶႃႈ ပိုၼ်ၽၢဝ်ႇႁႂ်ႈတူဝ်ၵဝ်ႇၶိုၼ်ႈပဵၼ်ၸွမ်ၽွင်းလူင်မိူင်းႁူမ်ႈတုမ်ၼႆၶႃႈဢေႃႈ။ လွင်ႈၼႆႉၶႃႈ ဢမ်ႇပိူင်ႈသင်ၵၼ်တင်း ၶႂ်ႈႁုပ်ႈသိမ်းဢဝ်ဢႃႇၼႃႇမိူင်းႁူမ်ႈတုမ်တင်းမူတ်းၼၼ်ႉၵူၺ်းၼႆၶႃႈဢေႃႈ။ ၽွင်းတၢင်ၶိုၵ်ႉတွၼ်း UN လၢတ်ႈဝႆႉၸိူင်ႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 8 ၶႃႈၼေႃႈ ၼႂ်းဝၼ်းလိူၼ်ၵဝ်ႈမႂ်ႇ 4 ၶမ်ႈၶႃႈဢေႃႈ ၶရိတ်ႉသတိၼ်း သႃႇရၼႃႇ ပႃႇၵီႇၼႃႇၶႃႈ ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် လၢတ်ႈဝႆႉဝႃႈ ပေႃးတူၺ်းၸွမ်းလၢႆးႁဵတ်းသၢင်ႈၽူႈၼမ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆၼႆၶႃႈဢေႃႈ မိူၼ်မီးယိူင်းဢၢၼ်းတႃႇပဵၼ်ၽူႈၵုမ်းၵမ်ဢႃႇၼႃႇၸိုင်ႈမိူင်းၵေႃႉလဵဝ်လႄႈ တိူဝ်းၸႂ်ႉဢႃႇၼႃႇႁၢဝ်ႈႁႅင်းမႃးလိူဝ်သေၵဝ်ႇ ဝၢႆးသေမီးလွင်ႈယိုတ်းဢႃႇၼႃႇလူင်ပွင်ၸိုင်ႈ NLD ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉၼႆၶႃႈဢေႃႈ။ ပႃႇၵီႇၼႃႇလၢတ်ႈဝႃႈ ဝၢႆးသေသိုၵ်းမၢၼ်ႈပိုၼ်ၽၢဝ်ႇၵုမ်းထိင်းဝၢၼ်ႈမိူင်းၸူဝ်ႈၶၢဝ်းၶႃႈၼေႃႈ ၼၼ်ႉၵေႃႈ ယိုတ်းဢႃႇၼႃႇၼႆၶႃႈ ယဝ်ႉၵေႃႈယင်းပၢႆပိုၼ်ၽၢဝ်ႇဝႃႈပဵၼ်လူင်ပွင်ၸိုင်ႈပႂ်ႉႁိူၼ်းၼႆၶႃႈၼေႃႈ။ မိၼ်းဢွင်ႇလႅင်ႇ ၶိုၼ်းယုၵ်ႉတူဝ်ၵဝ်ႇၶိုၼ်ႈပဵၼ်ၸွမ်ၽွင်းလူင်မိူင်းႁူမ်ႈတုမ်သေဢမ်ႇၵႃး ယင်းပၢႆႁုပ်ႈသိမ်းပႃးၽွၼ်းလႆႈပၢင်လိူၵ်ႈတင်ႈ ဢၼ်လႆႈၸတ်းႁဵတ်းယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 8 လိူၼ်ထူၼ်ႈ 11 ပီ 2020 ဢၼ်မီးပႃႇတီႇၼူၵ်ႉယုင်းဢွင်ႇပေႉပၢင်လိူၵ်ႈတင်ႈၼၼ်ႉထႅင်ႈၵွၼ်ႇ ဝႃႈၼႆၶႃႈ။ ၼႂ်းၶၢဝ်းတၢင်းၼႃႈၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်ၼႆၶႃႈ။ ယွၼ်ႉပိူဝ်ႈမီးၶၢဝ်ႇဢွၵ်ႇမႃးဝႃႈ ယူႇတီႈၶေႃႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇၽၢႆႇတႂ်ႈသိုၵ်းမၢၼ်ႈၼၼ်ႉ မီးယိူင်းဢၢၼ်းမွတ်ႇယႃႉပႅတ်ႈပႃႇတီႇၼူၵ်ႉယုင်း NLD ပႃးထႅင်ႈလႄႈ ၵူႈမိူင်းမိူင်းတီႈၼႂ်းလုမ်ႈၾႃႉၼႆႉၵေႃႈ သမ်ႉဢမ်ႇလူင်းမိုဝ်းၵႄႈလိတ်ႈပၼ်ႁႃမိူင်းႁူမ်ႈတုမ်တႄႉတႄႉဝႃႈဝႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၽၢႆႇတၢင်းၶေႃႇမသျိၼ်ႇပၢင်လိူၵ်ႈတင်ႈၶဝ်ၵေႃႈ ၶတ်းၸႂ်တႃႇတေမွတ်ႇယႃႉပႅတ်ႈပႃႇတီႇၼူၵ်ႉယုင်း NLD ၼၼ်ႉယူႇၼႆၶႃႈ။ ဢေႃႈၶႃႈ။ ယူႇတီႈၸုမ်းၸၢတ်ႈၸိုင်ႈလုမ်ႈၾႃႉ UN တႄႉ တိုၼ်းဢမ်ႇယွမ်းႁပ်ႉလႆႈ သိုၵ်းမၢၼ်ႈယိုတ်းဢႃႇၼႃႇၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆၶႃႈ။ မိူင်းဢၼ်ၶဝ်ႈႁူမ်ႈၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၸိူဝ်းၼၼ်ႉ သင်ၶႂ်ႈယွမ်းႁပ်ႉလူင်ပွင်ၸိုင်ႈသိုၵ်းမၢၼ်ႈၵေႃႈ ယူႇတီႈသုၼ်ႇတူဝ်မိူင်းၽႂ်မၼ်း ထတ်းသၢင်ဢဝ်ႁင်းၵူၺ်းၼႆၶႃႈ။ ပႃႇၵီႇၼႃႇလၢတ်ႈထႅင်ႈၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၶႃႈ ဢူးၵျေႃႇမူဝ်းထုၼ်း တိုၼ်းပဵၼ်ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉ UN ဝႆႉယူႇၼႆၶႃႈ။ ဢမ်ႇယွမ်းႁပ်ႉဢၼ်ပဵၼ် ဢၼ်သိုၵ်းမၢၼ်ႈၶဝ် ယိူင်းဢၢၼ်းတႃႇတေ ပူတ်းပႅတ်ႈ တႅၼ်းတၢင် ဢေႃႈၶႃႈ တီႈယူႇဢူးၵျေႃႇမူဝ်းထုၼ်းၼႆႉၼႆၶႃႈၼေႃႈ။ တႃႇၶၢဝ်းတၢင်းၼႃႈၼႆႉတႄႉၵေႃႈ ယူႇတီႈၽူႈၶဝ်ႈၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၶဝ် ထတ်းသၢင်လိူၵ်ႈတူၺ်းဝႃႈ ၽႂ်ၵေႃႉလႂ် ဢၼ်ၵိုင်ႇငၢမ်ႇတႃႇၶဝ်ႈမႃးပဵၼ်တူဝ်တႅၼ်းမိူင်းႁူမ်ႈတုမ်ၼႂ်း UN ၼႆႉၼႆၶႃႈဢေႃႈ။ ဢမ်ႇႁိုင်သင်ၵေႃႈ ၽၢႆႇတၢင်း UN ၶဝ်ၶႃႈၼေႃႈ ၵေႃႈတေမီးပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈတႃႇတေလိူၵ်ႈ ၽွင်းတၢင်မိူင်းႁူမ်ႈတုမ်ၼႂ်း UN ၼႆႉယူႇမိူၼ်ၵၼ်ၼႆၶႃႈ။ ၵၢၼ်ယိုတ်းဢႃႇၼႃႇၶွင်သိုၵ်းမၢၼ်ႈၼၼ်ႉၶႃႈ ယင်းပႆႇယဝ်ႉတူဝ်ႈၼႆၶႃႈ။ ယွၼ်ႉမီးလၢႆၸိုင်ႈမိူင်း ဢမ်ႇယွမ်းႁပ်ႉလႆႈ လၢႆးႁဵတ်းသၢင်ႈၶွင်သိုၵ်းမၢၼ်ႈ ဢိၵ်ႇတင်းယင်းႁဵတ်းဢွၵ်ႇမၢႆမီႈ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ၸွမ်းၼင်ႇၽၢႆႇသိုၵ်းၶႂ်ႈလႆႈၶႂ်ႈပဵၼ်ၼၼ်ႉသေ ပေႃးဢဝ်ပၢင်လိူၵ်ႈတင်ႈပဵၼ်တၢင်းၵၢၼ်ဝႃႈ ပေႃးၼႆၸိုင် လူင်ပွင်ၸိုင်ႈ NLD ၵိုင်ႇလီပဵၼ်ၽူႈၼမ်းမိူင်းႁူမ်ႈတုမ်ၼႆၶႃႈ။ ယွၼ်ႉပိူဝ်ႈဝႃႈ သဵင်ၵၢင်ၸႂ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ပဵၼ်လူင်ပွင်ၸိုင်ႈ NLD ၶႃႈၼေႃႈ ဢၼ်ဢွင်ႇပေႉပၢင်လိူၵ်ႈတင်ႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးဢဝ်တၢင်းမၢႆမီႈဝႃႈၼႆ NLD ဢၼ်ဢွင်ႇပေႉပၢင်လိူၵ်ႈတင်ႈၼႆႉ ထုၵ်ႇလီပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၽွင်းတၢင်ၶိုၵ်ႉတွၼ်း UN ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလၢႆးႁဵတ်းသၢင်ႈၶွင်သီႇသိုၵ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵဵဝ်ႇၵပ်းလူၺ်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ဢေႃႈ တွၵ်ႇတႃႇ ၵျေႃႇၵၼ်ႇၵဝ်းၼႆၶႃႈ ၵႅမ်ၽူႈၵွၼ်းၸီႉသင်ႇႁွင်ႈၵၢၼ်ၽၢႆႇပၢႆးယူႇလီၶႃႈ ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈၵုမ်းၵမ်ၼၼ်ႉၶႃႈ။ ဢေႃႈ လၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ ယၢမ်းလဵဝ်ၼႆႉၼႆၶႃႈ ဢေႃႈ ႁွင်ႈၵၢၼ်ၽၢႆႇႁူင်းၵၢၼ်မိူင်းႁူမ်ႈတုမ်ၼႆၶႃႈၼေႃႈ ဢၼ်ၼၼ်ႉၵေႃႈ ယူႇတႂ်ႈၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ယူႇတီႈႁွင်ႈၵၢၼ်ဢၼ်ၼႆႉၶႃႈ လႆႈႁၢင်ႈႁႅၼ်းႁႂ်ႈၵေႃႈတေ လႆႈႁၢင်ႈႁႅၼ်းဝႆႉ တႃႇတေႁူမ်ႈမိုဝ်းၸွမ်းၶွမ်ႇပၼီႇ သီႇၼူဝ်ႇၾၢၼ်ႇၼႆၶႃႈ ဢၼ်ဢိတ်ႇဢွၵ်ႇယႃႈႁႄႉၵင်ႈ ၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 ပဵၼ်ႁင်းမိူင်းၶႄႇၼႆၶႃႈၼေႃႈ။ ပႅၵ်ႉၵေႃႈ တေၸႂ်ႉလၢႆးပၢႆးသၢႆမိူင်းၶႄႇသေၵေႃႈ ဢၼ်ဢိတ်ႇဢွၵ်ႇယႃႈႁႄႉၵင်ႈၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ႁင်းၵူၺ်းၼႆၶႃႈဢေႃႈ။ ၵူႈၸိူဝ်ႉၵူႈလွင်ႈ တိုၼ်းတေဢဝ်လၢႆးၶွမ်ႇပၼီႇဢၼ်ၼႆႉသေၵေႃႈ ဢိတ်ႇဢွၵ်ႇႁင်းၵူၺ်းတင်းမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၼွၵ်ႈလိူဝ်သေ သီႇၼူဝ်ႇၾၢၼ်ႇယဝ်ႉၼႆၶႃႈၼေႃႈ မိူဝ်ႈမိၼ်းဢွင်ႇလႅင်ႇ ၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈ ၵႂႃႇမိူင်းရတ်ႉသျႃးၼၼ်ႉၶႃႈ ဢၼ်ၼၼ်ႉၵေႃႈ လႆႈၵႂႃႇတူၵ်းလူင်းလႆႈၸႂ်မႃးဝႃႈ တေႁူမ်ႈမိုဝ်းၵၼ်တင်းရတ်ႉသျႃးသေ ဢိတ်ႇဢွၵ်ႇယႃႈႁႄႉၵင်ႈၶူဝ်ႇဝိတ်ႉ 19 ဢၼ်ပဵၼ် သုပ်ႉပႃႇၼႅတ်ႉၼႆၶႃႈၼေႃႈ။ ဢွၵ်ႇမႃးတၢင်းမိူင်းၶႄႇၼႆႉ ဢွၵ်ႇမႃးတၢင်းမိူင်းႁူမ်ႈတုမ်ၼႆႉယဝ်ႉၼႆၶႃႈ။ ၵူၼ်းမိူင်းႁူမ်ႈတုမ် ဢၼ်မီးၼႂ်းမိူင်းၶႄႇၼၼ်ႉ ဢမ်ႇၸၢင်ႈဢွၵ်ႇမႃးယဝ်ႉၶႃႈၼေႃႈ။ ၶႃႈ ယွၼ်ႉပိူဝ်ႈၶဝ် ၶိုၼ်းပိၵ်ႉဢိုတ်းဝႆႉထႅင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈဢေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၽၢႆႇၶႄႇၶဝ်ပိၵ်ႉဢိုတ်းဝႆႉထႅင်ႈယဝ်ႉ ၽၵ်းတူဢၼ်ၼႆႉၼႆၶႃႈ။ ၽၢႆႇတၢင်းမိူင်းမၢၼ်ႈတႄႉ ဢမ်ႇပႆႇႁၼ်ပိူၼ်ႈၽၢဝ်ႇသင် ၶႄႇတေၶိုၼ်းၽုၺ်ႇပၼ်မိူဝ်ႈလႂ်ၵေႃႈ ပႆႇလႆႈႁူႉၸွမ်းၼႆၶႃႈဢေႃႈ။ ပွင်ႇဝႃႈ ၶႄႇၶဝ်ၵူၺ်းၶႃႈၼေႃႈ ဢၼ်ၶႂ်ႈပိၵ်ႉပွၵ်ႈၼႆႉ ဢၼ်ၶဝ်ပိၵ်ႉဝႆႉၼႆႉ ၽၢႆႇတၢင်းမိူင်းမၢၼ်ႈတႄႉၵေႃႈ ပေႃးၶႄႇၽုၺ်ႇၵေႃႈႁပ်ႉသေ ပေႃးၶႄႇပိၵ်ႉၵေႃႈ ယွမ်းႁေ လိုဝ်ႈသေ ႁဵတ်းၼႆၶႃႈၼေႃႈ။ ၽၢႆႇတၢင်းမိူင်းမၢၼ်ႈတႄႉ ဢမ်ႇႁၼ်ပိူၼ်ႈၽၢဝ်ႇသင်ၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇ DVB ဢွၵ်ႇၶၢဝ်ႇဝႆႉၼၼ်ႉၶႃႈဢေႃႈ ပဵၼ်ယွၼ်ႉပိူဝ်ႈၵၢၼ်ၵုမ်းထိင်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼႂ်းဝဵင်းသူၺ်ႇလီႇ ႁၢဝ်ႈႁႅင်းၶိုၼ်ႈမႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႉမၢင်ယွမ်ႇၼႆႉၵေႃႈ တီႈတၢင်းသူၺ်ႇလီႇၼႆႉ လႆႈႁဵတ်းလွၵ်ႉတၢဝ်းဝႆႉထႅင်ႈၼႆၶႃႈဢေႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶႄႇၶဝ်ၵေႃႈ ၵုမ်ႇၸွမ်းလႆႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ် တႃႇၵူၼ်းမိူင်းႁူမ်ႈတုမ် ဢၼ်မီးတီႈသူၺ်ႇလီႇယူႇလႄႈ ၸင်ႇလႆႈၵိုတ်းယင်ႉဝႆႉ ၵၢၼ်လွႆးဢၢပ်ႈၵူၼ်းမိူင်းဝႆႉၸူဝ်ႈၶၢဝ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈၵူၼ်းမိူင်းႁူမ်ႈတုမ် ဢၼ်ယူႇတီႈသူၺ်ႇလီႇၸိူဝ်းၼၼ်ႉ မၢင်တီႈၶႃႈၼေႃႈ ဢၼ်ၶဝ်လႆႈၵဵပ်းတူဝ် ဢၼ်တီႈလႆႈယူႇၼႂ်းႁွင်ႈၸိူဝ်းၼၼ်ႉၼႆၵေႃႈ ၽၢႆႇတၢင်းၸဝ်ႈၼႃႈတီႈၶႄႇၶဝ် ဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇၸွႆႈယူႇၽွင်ႈ ၵူၺ်းၵႃႈဝႃႈ ၸွႆႈၼႆႉ ၼိုင်ႈဝူင်ႈလႂ်ၼိုင်ႈပွၵ်ႈၼႆၶႃႈဢေႃႈ။ ဢၼ်ၶဝ်ၵႂႃႇၸွႆႈထႅမ်ၼႆႉ တေမီးၸိူင်ႉၼၼ်ယူႇၼႆၶႃႈ။ မိူဝ်ႈလဵဝ်တႄႉၵေႃႈ တေၵိုတ်းယင်ႉဝႆႉၼႆၶႃႈ။ တႃႇၵုမ်းထိင်းၸိူဝ်ႉမႅင်းၶူဝ်ႇဝိတ်ႉ-19 ၽႄႈလၢမ်းၼႆသေၵေႃႈ ၽၢႆႇဢုပ်ႉပိူင်ႇၸႄႈမိူင်းယူၼ်းၼၢၼ်ႇၶႃႈ ဢွၵ်ႇၶေႃႈသင်ႇႁႂ်ႈပၼ်တၢမ်ႇလိုပ်ႈဢွၵ်ႇမိူင်းၼႆၶႃႈဢေႃႈ။ ၵူၼ်းႁႅင်းၵၢၼ် ဢၼ်ဢမ်ႇမီးဝႂ်ၶႂၢင်ႉၶဝ်ႈမိူင်းၶႄႇၼႆၶႃႈ။ သင်ၸိူဝ်ႉဝႃႈ ၵႂႃႇယူႇၼႂ်းမိူင်းၶႄႇသေ ဢမ်ႇမီးဝႂ်ဢီႈသင် ဢၼ်တီႈလႆႈယူႇၼၼ်ႉၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈပဵၼ်ၸိူင်ႉၼၼ်ၼႆ ၽၢႆႇဢုပ်ႉပိူင်ႇၸႄႈမိူင်းယူၼ်းၼၢၼ်ႇၶဝ် တေပၼ်တၢမ်ႇလိုပ်ႈဢွၵ်ႇမိူင်းၼႆၶႃႈဢေႃႈ။ ဝၢႆးသေဢွၵ်ႇၶေႃႈသင်ႇဢၼ်ၼႆႉမႃးယဝ်ႉ ၼႂ်းဝၼ်းထီႉ 26 လိူၼ်ထူၼ်ႈ 7 ပူၼ်ႉမႃးၼႆႉၶႃႈဢေႃႈ။ ၶႄႇၶဝ်ၶိုၼ်းပိုတ်ႇၽုၺ်ႇလၢၼ်ႇၽၵ်းတူၼၢၼ်းတေႃႇသေၵေႃႈ ပၼ်ၶႂၢင်ႉၵူၼ်းမိူင်းႁူမ်ႈတုမ် ပွၵ်ႈမႃးမိူင်းၶိုၼ်းယူႇမိူၼ်ၵၼ်ၶႃႈ။ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈ ပီႈၼွင်ႉၶဝ်လႆႈႁၼ်ၼႆႉၶႃႈၼေႃႈ ပဵၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢၼ်ၵႂႃႇႁဵတ်းၵၢၼ်တီႈတၢင်းမိူင်းၶႄႇၼၼ်ႉ ဢွၼ်ၵၼ်ပွၵ်ႈမႃး ၽွင်းၶႄႇၶဝ်ပိုတ်ႇၽုၺ်ႇၽၵ်းတူၼၢၼ်းတေႃႇၼႆႉၶႃႈ။ တႄႇမိူဝ်ႈၼႆႉတႄႉၵေႃႈ တေၶိုၼ်းပိၵ်ႉဢိုတ်းဝႆႉယဝ်ႉတီႈၼႆႈၼႆၶႃႈ။ တႄႇဝၼ်းထီႉ 26 လိူၼ်ထူၼ်ႈ 7 ထိုင် မိူဝ်ႈဝႃးဝၼ်းထီႉ 10 လိူၼ်ထူၼ်ႈ 8 ၼႂ်းၶၢဝ်းတၢင်း 16 ဝၼ်း ဢၼ်ၶႄႇၶဝ်ၽုၺ်ႇပၼ်တႃႇၵူၼ်းမိူင်းႁူမ်ႈတုမ်ပွၵ်ႈမႃးမိူင်းၶိုၼ်းၼၼ်ႉၶႃႈဢေႃႈ။ မီးဢၼ်ပွၵ်ႈမႃးမိူင်းၶိုၼ်းၼႆႉၶႃႈၼေႃႈ ၼႂ်းၶၢဝ်းတၢင်း 16 ဝၼ်းၼႆႉ မီးယူႇ 4,654 ၵေႃႉၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇၶဝ်ဢွၵ်ႇဝႆႉၼၼ်ႉၶႃႈၼေႃႈ မီးၵႂႃႇ 4,600 ပၢႆ ဢၼ်ပွၵ်ႈမႃးမိူင်းၶိုၼ်း ၼႂ်းၶၢဝ်းတၢင်း 16 ဝၼ်းၼႆၶႃႈ။ ပိုၼ်ႉတီႈလႅၼ်လိၼ်မိူင်းၶႄႇ ဢၼ်တိတ်းၸပ်းၵၼ်တင်းမိူင်းတႆးၼၼ်ႉၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼႆလႄႈ ၽၢႆႇဢုပ်ႉပိူင်ႇၶႄႇၶဝ် ၸင်ႇလႆႈပိၵ်ႉဢိုတ်းလၢၼ်ႇၽၵ်းတူၶၢမ်ႈလႅၼ်လိၼ်ဝႆႉၸူဝ်ႈၶၢဝ်း ဝႃႈၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈလၢတ်ႈၶႃႈဢေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၶႄႇၶဝ်ပၼ်ၶႂၢင်ႉၵူၼ်းမိူင်းႁူမ်ႈတုမ်ပွၵ်ႈမႃးမိူင်းၶိုၼ်းၼႆႉၶႃႈၼေႃႈ ဢမ်ႇၵွမ်ႉၵႃႈတီႈလၢၼ်ႇၽၵ်းတူၼၼ်ႉၵူၺ်းၼႆၶႃႈ။ ၵမ်ႈၽွင်ႈၵေႃႈ ၶႄႇၶဝ်ပၼ်ၶႂၢင်ႉႁႂ်ႈလၵ်ႉဢွၵ်ႇမႃးၸွမ်းသဵၼ်ႈတၢင်းလႅၼ်လိၼ်တၢင်ႇတီႈၸိူဝ်းၼႆႉထႅင်ႈၼႆၶႃႈဢေႃႈ။ မၢင်တီႈၼႆႉ ဢမ်ႇၸႂ်ႈဝႃႈပၼ်ၶႂၢင်ႉၶဝ်ႈမႃးၸွမ်းၼင်ႇ မႅၼ်ႈၸွမ်းမၢႆမီႈၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈသမ်ႉ ႁႂ်ႈလၵ်ႉဢွၵ်ႇမႃးႁင်းၵူၺ်းၸိူင်ႉၼႆၵေႃႈမီးၼႆၶႃႈ။ ပေႃးပဵၼ်ၸိူင်ႉၼႆၶႃႈၼေႃႈ ၵူၼ်းၼႂ်းပိုၼ်ႉတီႈၶဝ်တႄႉၵေႃႈ ထတ်းသၢင်လၢတ်ႈဝႃႈ ဢမ်ႇလီတႃႇၵူၼ်းၼႂ်းပိုၼ်ႉတီႈ ဢၼ်ယူႇၼႂ်းမိူင်းတႆးၸွမ်းလႅၼ်လိၼ်ၸိူဝ်းၼၼ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၸွမ်းလႅၼ်လိၼ်တႆးၶႄႇၶႃႈၼေႃႈ မိူၼ်ၸိူင်ႉၼင်ႇ ၸႄႈဝဵင်းမူႇၸေႊ လႄႈ ၸႄႈဝဵင်းၼမ်ႉၶမ်းၸိူဝ်းၼႆႉၼႆၵေႃႈ မီးၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 တိူဝ်းၼမ်ၶိုၼ်ႈယူႇၵူႈဝၼ်းၶႃႈ။ မၢင်ပိုၼ်ႉတီႈၼႆၵေႃႈ ထိုင်တီႈလႆႈပိၵ်ႉဢိုတ်း ပွၵ်ႉဝၢၼ်ႈဝႆႉၶႃႈၼေႃႈ။ ဢေႃႈၶႃႈ။ ဢမ်ႇပၼ်ၵူၼ်းၶဝ်ႈဢွၵ်ႇၸိူဝ်းၼႆႉၵေႃႈမီးၶႃႈဢေႃႈ။ ပေႃးပဵၼ်ၸိူင်ႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်ယူႇၸမ်လႅၼ်လိၼ်တႆးၶႄႇၸိူဝ်းၼၼ်ႉသမ်ႉ ပေႃးမီးၵူၼ်းပႅၵ်ႇၼႃႈ လုၵ်ႉတၢင်ႇတီႈသီႇလႅၼ် ၶဝ်ႈမႃးၼႂ်းပိုၼ်ႉတီႈ ပေႃးၼႆၸိုင် တေဢမ်ႇပဵၼ်ၽွၼ်းလီတႃႇၵူၼ်းမိူင်းၼႆၶႃႈ။ မၢင်တီႈသမ်ႉ ၶႄႇၶဝ်ပၼ်ၶႂၢင်ႉ ႁႂ်ႈလၵ်ႉဢွၵ်ႇမိူင်းၼၼ်ႉၶႃႈၼေႃႈ ဢမ်ႇၸႂ်ႈဝႃႈ ဢေႃႈၶႃႈ ဢွၵ်ႇမႃးတၢင်းၽၵ်းတူတီႈၼၼ်ႉတေႃႇၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၸွမ်းလႅၼ်လိၼ်ၼႆၶႃႈ ပေႃးတိတ်းၸပ်းၵၼ်တင်းမိူင်းၶႄႇၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၶၢဝ်ႇတၢင်းၼွၵ်ႈမိူင်းဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈတေပဵၼ်ၵူဝ်းရီးယႃးႁွင်ႇၶႃႈဢေႃႈ လၢတ်ႈဝႃႈဢမ်ႇႁၢၼ်ႉၸႂ်လွင်ႈၵူဝ်းရီးယႃးၸၢၼ်းလႄႈဢမေႇရိၵၢၼ်ႇ ၽိုၵ်းသိုၵ်းၸွမ်းၵၼ်ၼႆၶႃႈ။ ၶိမ်းယူဝ်းၵျွင်းၶႃႈ လၢတ်ႈၼၼ်ႉၶႃႈၼေႃႈ သင်ဝႃႈၵူဝ်းရီးယႃးၸၢၼ်းလႄႈဢမေႇရိၵၢၼ်ႇ တိုၵ်ႉတေမီးလွင်ႈၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ်ယူႇၼႆတႄႉၵေႃႈ ၵူဝ်းရီးယႃးႁွင်ႇၵေႃႈ ၵႃႈတေလႆႈသိုပ်ႇႁဵတ်းဢွၵ်ႇ ၶိူင်ႈၵွင်ႈၵၢင်ႇ ဢၼ်ၶိုၵ်ႉၶႅမ်ႉလိူဝ်သေၼႆႉ ဢၼ်မီးၽွၼ်းယွၼ်ႈၼမ်ႉၵတ်ႉလိူဝ်ၼႆႉ ၼႆၸိူင်ႉၼႆၼႆၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 4 ၶမ်ႈ ပီတႆး 2115 ၼီႈၶႃႈ သိုဝ်ႇၶၢဝ်ႇ VOA ဢွၵ်ႇၼႄဝႆႉဝႃႈ ပၢင်ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ် ၶွင်တပ်ႉသိုၵ်းၵူဝ်းရီးယႃးၸၢၼ်း လႄႈ တပ်ႉသိုၵ်းဢမေႇရိၵၢၼ်ႇၼၼ်ႉၼႆၶႃႈ ယိူင်းဢၢၼ်းတေၸႂ်ႉတိုဝ်းၶိူင်ႈၶွမ်ႇပိဝ်ႇတိူဝ်ႇတင်းၼမ် သၢင်ႈၶိုၼ်ႈမႃး ႁႂ်ႈပဵၼ်မိူၼ်ပၢင်တိုၵ်းဢၼ်တႄႉမၼ်းၼႆသေတႃႉၼႆၶႃႈ။ ၵူၺ်းၵႃႈလွင်ႈၼႆႉ လႆႈထုၵ်ႇ လူတ်းယွမ်းလူင်းၵႂႃႇ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်း ၶူဝ်ႊဝိတ်ႉ 19 လႄႈ တႃႇႁႂ်ႈလူတ်းယွမ်းလႆႈ လွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းၵႄႈၵၢင် ၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်း ယွၼ်ႉသွင်မိူင်းၼႆႉ တိုၵ်ႉႁႃၶိုၼ်းမီးလွင်ႈၵပ်းသိုပ်ႇဢုပ်ႇဢူဝ်းၵၼ် ပဵၼ်တၢင်းၵၢၼ် ပႆႇႁိုင်သင် ဝႃႈၼႆၶႃႈဢေႃႈ။ ၵူၺ်းဢမ်ႇဝႃႈ ၵူဝ်းရီးယႃးၸၢၼ်း လႄႈ ဢမေႇရိၵၢၼ်ႇ တေလူတ်းယွမ်းလွင်ႈၽိုၵ်းၽွၼ်ႉၵၢၼ်သိုၵ်းလူင်းၵႂႃႇၵႃႈႁိုဝ်ၵေႃႈယဝ်ႉၶႃႈ မိူဝ်ႈဝႃးဝၼ်းဢင်းၵၢၼ်းၼႆႉၶႃႈဢေႃႈ ၶိမ်းယူဝ်းၸွင်ႇၶႃႈ ၼွင်ႉယိင်းၽူႈၼမ်းသုင်သုတ်း ၵူဝ်းရီးယႃးႁွင်ႇ ဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇ Korean Central News Agency ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈဝႆႉဝႃႈ လွင်ႈႁူမ်ႈမိုဝ်းၵၼ်တင်းသွင်မိူင်း မႃးၽိုၵ်းၽွၼ်ႉၵၢၼ်သိုၵ်းၼၼ်ႉၼႆႉၶႃႈ တေၸၢင်ႈပဵၼ်ၽေးၶဵၼ်တေႃႇၵူဝ်းရီးယႃးႁွင်ႇ လႄႈ လွင်ႈၸမ်ၸႂ်တၢင်းၵၢၼ်သိုၵ်း ၸွမ်းသမုတ်ႉတရႃႇ ၵူဝ်းရီးယႃးၵေႃႈ တိုၼ်းလူတ်းယွမ်းလူင်းၵႂႃႇဢမ်ႇႁၢင်ႉ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၵူဝ်းရီးယႃးႁွင်ႇၵေႃႈ ယင်းလၢတ်ႈထႅင်ႈဝႃႈ တေသိုပ်ႇႁိပ်ႈၼႅတ်ႈႁဵတ်းဢွၵ်ႇ ၶိူင်ႈၵွင်ႈၵၢင်ႇ ဢၼ်ၶိုၵ်ႉၶႅမ်ႉလိူဝ်သေ ဢၼ်မီးဝႆႉယူႇယၢမ်းလဵဝ်ၼႆႉထႅင်ႈလၢႆပုၼ်ႈၼႆၶႃႈ။ တွၼ်ႈတႃႇတေႁႄႉၵင်ႈၽေးၶဵၼ် ၶွင်ၸိုင်ႈမိူင်း ဢၼ်တေၸၢင်ႈလုၵ်ႉမႃးတီႈမိူင်းဢမေႇရိၵၢၼ်ႇၼၼ်ႉ ဝႃႈၼႆၶႃႈဢေႃႈ။ သိုဝ်ႇၶၢဝ်ႇၵူဝ်းရီးယႃးၸၢၼ်းၶႃႈ ဢၼ်ၼႆႉၵေႃႈ ဢွၵ်ႇတေဝႆႉဝႃႈ မိူဝ်ႈဝႃးဝၼ်းဢင်းၵၢၼ်း ယၢမ်းဝၢႆးဝၼ်းၼႆႉၶႃႈဢေႃႈ ယူႇတီႈလူင်ပွင်ၸိုင်ႈၵူဝ်းရီးယႃးၸၢၼ်းၶႃႈ ၶတ်းၸႂ်ၵပ်းသိုပ်ႇၸူးၵူဝ်းရီးယႃးႁွင်ႇယူႇသေတႃႉၼႆႉၶႃႈ ၵူဝ်းရီးယႃးႁွင်ႇၵေႃႈ ဢမ်ႇမီးလွင်ႈတုမ်ႉတွပ်ႇႁပ်ႉသၢႆ ၽၢႆႇတၢင်းၵူဝ်းရီးယႃးၸၢၼ်းၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႅပ်ႈတေပဵၼ်ၵၢၼ်ၼႄၽၢင်ႁၢင်ႈတေႃႇၵူဝ်းရီးယႃးၸၢၼ်း ၼႄၽၢင်ႁၢင်ႈၵူဝ်းရီးယႃးၸၢၼ်း ဢၼ်တေမီးလွင်ႈၽိုၵ်းၽွၼ်ႉၵၢၼ်သိုၵ်းၸွမ်းဢမေႇရိၵၢၼ်ႇၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူဝ်းရီးယႃးႁွင်ႇ ၼႄၽၢင်ႁၢင်ႈဝႃႈ ဢမ်ႇပေႃးၶႂ်ႈႁၼ်ၸႂ် လွင်ႈၵူဝ်းရီးယႃးၸၢၼ်း တေၽိုၵ်းၽွၼ်ႉၵၢၼ်သိုၵ်းတေႃႇ ၵၢၼ်သိုၵ်းၵၼ်တင်းဢမေႇရိၵၢၼ်ႇၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၵႄႈၵၢင်သွင်ၸိုင်ႈမိူင်းၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ်မႃး ၶၢဝ်းတၢင်းႁိုင်ယဝ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ လုၵ်ႉတီႈၵူဝ်းရီးယႃး လႄႈ ဢမေႇရိၵၢၼ်ႇၶႃႈၼေႃႈ။ ဢေႃႈၶႃႈ ၵၢၼ်တီႈၽိုၵ်းသိုၵ်းၸွမ်းၵၼ်ၼၼ်ႉၶႃႈ။ ၵမ်းၼႆႉမႃးတူၺ်းလွင်ႈၽိုၵ်းသိုၵ်းထႅင်ႈဢၼ်ၼိုင်ႈ ဢၼ်ၼႆႉၵေႃႈ တပ်ႉသိုၵ်းၶႄႇလႄႈ ရတ်ႉသျႃးၶႃႈ ဢဝ်ႁူမ်ႈၵၼ် ၽိုၵ်းၽွၼ်ႉၵၢၼ်သိုၵ်းၼႂ်းမိူင်းၶႄႇၼႆႉၶႃႈ ပဵၼ်ပၢင်ၽိုၵ်းၽွၼ်ႉၵၢၼ်သိုၵ်း ပွၵ်ႈဢွၼ်တၢင်းသုတ်းၶႃႈၼေႃႈ ဝၢႆးၶူဝ်ႊဝိတ်ႉ 19 ၽႄႈလၢမ်းၼႆႉၼႆႉၶႃႈ။ သွင်ၸိုင်ႈမိူင်းၼႆႉၵေႃႈ တေလႆႈဝႃႈမီးလွင်ႈၵပ်းသိုပ်ႇၼႅၼ်ႈၼႃယူႇၶႃႈၼေႃႈ ၶႄႇတင်းရတ်ႉသျႃးၼႆႉၶႃႈဢေႃႈ။ ၵမ်းၼႆႉၵေႃႈ ႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ်ထႅင်ႈၼႆၶႃႈ။ ၼႂ်းဝၼ်းထီႉ 9 လိူၼ်ထူၼ်ႈ 8 ၶႃႈ ၼႂ်းဝၼ်းလိူၼ်ၵဝ်ႇမႂ်ႇသွင်ၶမ်ႈၼၼ်ႉၶႃႈဢေႃႈ တပ်ႉသိုၵ်းၶႄႇလႄႈရတ်ႉသျႃးၶႃႈ တႄႇႁူမ်ႈၵၼ်ၽိုၵ်းၽွၼ်ႉၵၢၼ်သိုၵ်း တီႈၼႃႈလိၼ်ဢုပ်ႉပိူင်ႇႁင်းၶေႃ ၼိင်သႄႇႁုၺ်ႇၼႆၶႃႈ ၼႂ်းမိူင်းၶႄႇၸဵင်ႇႁွင်ႇတွၼ်ႈၵၢင်ၼႆၶႃႈဢေႃႈ။ ၵၢၼ်ၽိုၵ်းၽွၼ်ႉသိုၵ်းပွၵ်ႈၼႆႉၶႃႈၼေႃႈ မီးၸိုဝ်ႈဝႆႉဝႃႈ ZAPAD ၼႆၶႃႈဢေႃႈ Interaction 2021 ၼႆၶႃႈ။ ပဵၼ်ၵၢၼ်ၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ်တီႈၼႂ်းမိူင်းၶႄႇ ဝၢႆးသေၶူဝ်ႊဝိတ်ႉ 19 ၽႄႈလၢမ်းၼႆၶႃႈ။ ၸွမ်သိုၵ်းလူင် လီႇၸူဝ်းၶျိူင်ၶႃႈဢေႃႈ ၽူႈမီးၸၼ်ႉသုင်တပ်ႉသိုၵ်းမိူင်းၶႄႇၶႃႈ ၽူႈၶဝ်ႈႁူမ်ႈပႃးၼႂ်းၵေႃၵမ်ၵၢၼ်ၵၢင်ၽၢႆႇသိုၵ်းၵေႃႉၼိုင်ႈ ၵေႃႉပိုၼ်ၽၢဝ်ႇ တႄႇႁူမ်ႈၽိုၵ်းၽွၼ်ႉၵၢၼ်သိုၵ်းၸွမ်းရတ်ႉသျႃးၼႆၶႃႈဢေႃႈ။ ဢၼ်ၶဝ်ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ်ပွၵ်ႈၼႆႉၼႆႉၼႆၶႃႈ။ သိုၵ်းသွင်မိူင်းၶႃႈၼေႃႈ လႆႈမႃးၽိုၵ်းၽွၼ်ႉႁူမ်ႈၵၼ်ပွၵ်ႈၼႆႉၼႆႉၶႃႈ ပဵၼ်သိုၵ်းၶႄႇပွတ်းတူၵ်းၼႆၶႃႈ သိုၵ်းရတ်ႉသျႃးပွတ်းဢွၵ်ႇၼႆၶႃႈ မီးႁႅင်းၵူၼ်းတင်းမူတ်း ဢမ်ႇယွမ်း 10,000 ၼႆၶႃႈဢေႃႈ။ ႁူမ်ႈပႃးၶိူင်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈလၢႆလၢႆမဵဝ်းၶႃႈၼေႃႈ မိူၼ်ၸိူင်ႉၼင်ႇ ႁိူဝ်းမိၼ်တိုၵ်း ၵွင်ႈလူင်လႄႈ ၵႃးၵၢပ်ႇလဵၵ်း ၸဵမ်ၸိူဝ်းၼႆႉၵေႃႈ ဢဝ်မႃးၽိုၵ်းၽွၼ်ႉၵၢၼ်သိုၵ်းၸွမ်းပွၵ်ႈၼႆႉၼႆၶႃႈ။ ဢၼ်လႆႈၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ်ၼႆႉၶႃႈ ယိူင်းဢၢၼ်းတွၼ်ႈတႃႇတိုၵ်းတေႃးၸုမ်းၵေႃႇၵၢၼ်ႁၢႆႉလႄႈ လွင်ႈမၼ်ႈၼိမ်သဝ်းၼႂ်းပိုၼ်ႉတီႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ၶႄႇလႄႈရတ်ႉသျႃး ယင်းလႆႈၵေႃႇသၢင်ႈၶိုၼ်ႈမႃး ဢွင်ႈတီႈၽိုၵ်းသွၼ်ၵၢၼ်သိုၵ်းႁူမ်ႈၵၼ်ၼႆၶႃႈဢေႃႈ။ တႃႇၵၢၼ်ၽိုၵ်းၽွၼ်ႉၵၢၼ်သိုၵ်းၼႆၶႃႈ ယဝ်ႉၵေႃႈ တႃႇၵၢၼ်ဢဝ်ႁူမ်ႇလူမ်ႈၼႆၶႃႈ ၵၢၼ်ပၼ်ၾၢင်ႉဝႆႉလူင်ႈၼႃႈဢွၼ်တၢင်းၼႆၶႃႈ တႃႇႁပ်ႉမိုဝ်းၸွမ်းၶၢဝ်ႇငၢဝ်းပၢင်တိုၵ်း ႁူမ်ႈပႃးၵၢၼ်ဢီႇလႅၵ်ႉထရေႃးၼိၵ်ႉ ပၢႆးၶိူင်ႈၸၢၵ်ႈၸိူဝ်းၼႆႉလႄႈ ၵၢၼ်တိုၵ်းတေႃးႁူမ်ႈၵၼ်ၸိူဝ်းၼႆႉၼႆၶႃႈဢေႃႈ။ ၶႄႇလႄႈရတ်ႉသျႃးၶႃႈၼေႃႈ ႁူမ်ႈၵၼ်ၵေႃႇသၢင်ႈၶိုၼ်ႈမႃးၸိူဝ်းၼႆႉပႃးၼႆၶႃႈ။ ႁၢၼ်လိင်းၶႃႈၼေႃႈ ၽူႈၸတ်းၵၢၼ်ၽၢႆႇၽႅၼ်ၵၢၼ်သိုၵ်းလႄႈ ၵၢၼ်ၽိုၵ်းၽွၼ်ႉၵၢၼ်သိုၵ်းၵေႃႈလၢတ်ႈဝႃႈ ၵၢၼ်ၽိုၵ်းၽွၼ်ႉသိုၵ်း ၶႄႇလႄႈရတ်ႉသျႃးပွၵ်ႈၼႆႉၼႆၶႃႈ ႁၼ်လႆႈထိုင်ပၢႆးဝူၼ်ႉၵၢၼ်သိုၵ်းဢၼ်မႂ်ႇလႄႈ ၵၢၼ်တူင်ႉၼိုင်ႁဵတ်းသၢင်ႈဢၼ်မႂ်ႇမႂ်ႇ တီႈၵူၼ်းၼႂ်းတပ်ႉသိုၵ်းၶႄႇလႄႈရတ်ႉသျႃးၸိူဝ်းၼႆႉပႃးထႅင်ႈယူႇ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈဢၢင်ႈဢိင်ၶၢဝ်ႇမႃးတီႈသိုဝ်ႇၶၢဝ်ႇၼွၵ်ႈမိူင်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼႂ်းတွၼ်ႈတၢင်းၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈထိုင်မႃးၼႂ်းတွၼ်ႈၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈၼႆၶႃႈ။ ၵူၺ်းၼႃႇဝႃႈ ၵွၼ်ႇႁဝ်းၶႃႈတေၵႂႃႇၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၼၼ်ႉၼႆၶႃႈၼေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 ဢိတ်းၼိုင်ႈၼႆၶႃႈ။ တူၺ်းတၢင်းတွၼ်ႈဢႃႇသီႇယၼ်ႇ 10 မိူင်းဢွၼ်တၢင်းၼႆၶႃႈ။ တီႈဢႃႇသီႇယၼ်ႇ 10 မိူင်းၵေႃႈ ၶူဝ်ႇဝိတ်ႉ 19 ၵေႃႈ ယင်းတိုၵ်ႉၽႄႈလၢမ်းႁၢဝ်ႈႁႅင်းယူႇမိူၼ်ၵၼ်ၼႆၶႃႈ။ ႁဝ်းၶႃႈမႃးတူၺ်းတီႈမိူင်းႁူမ်ႈတုမ်ၶႃႈ။ မိူဝ်ႈဝႃးၼႆႉၵေႃႈ ၵူၼ်းပဵၼ်ဢၼ်မႂ်ႇၵေႃႈ ယင်းတိုၵ်ႉတိူဝ်းၶိုၼ်ႈယူႇထႅင်ႈ 4,000 ပၢႆၼႆၶႃႈၼေႃႈ။ ဢေႃႈၶႃႈ။ ႁူမ်ႈၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈတၢင်းၼႂ်းမိူင်းႁူမ်ႈတုမ်ၶႃႈ မီးၵႂႃႇယဝ်ႉ 337,561 ၵေႃႉၼႆၶႃႈ။ ဢေႃႈ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်းၵေႃႈ တေမီးယူႇ 253,313 ၵေႃႉၼႆၶႃႈ။ ဢေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 12,234 ၵေႃႉၼႆၶႃႈ။ တူၺ်းတီႈတၢင်းမိူင်းထႆးၶႃႈ တီႈမိူင်းထႆးၼႆႉၵေႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ ၽၢႆႇတၢင်းလူင်ပွင်ၸိုင်ႈထႆးၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းပဵၼ်မႂ်ႇမႂ်ႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ယင်းတိုၵ်ႉတိူဝ်းၶိုၼ်ႈယူႇထႅင်ႈ 20,000 ပၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉလႆႈဝႃႈ ယူႇငဝ်းလၢႆးဢၼ်လီလႆႈမႆႈၸႂ်ယူႇၼႆၶႃႈ။ ဢေႃႈ ႁူမ်ႈၵူၼ်းတီႈၸပ်းၸိူဝ်ႉမႅင်းတီႈမိူင်းထႆးၶႃႈ မီးၵႂႃႇယဝ်ႉ 816,989 ၵေႃႉၶႃႈ။ ဢေႃႈ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 600,152 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 6,795 ၵေႃႉၼႆၶႃႈ။ ဢေႃႈ တူၺ်းတီႈမိူင်းလၢဝ်းၶႃႈ တီႈမိူင်းလၢဝ်းၼႆႉၵေႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 8,876 ၵေႃႉၼႆၶႃႈ။ ဢေႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်းၵေႃႈ တေမီးယူႇ 4,240 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇ 8 ၵေႃႉၼႆၶႃႈ။ ဢေႃႈ မႃးတူၺ်းတီႈၵမ်ႇပူးၶျႃးၶႃႈ တီႈၵမ်ႇပူးၶျႃးၼႆႉ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ မီးယူႇ 83,384 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 77,754 ၵေႃႉၶႃႈ။ ဢေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 1,614 ၵေႃႉၼႆၶႃႈ။ ၵမ်းၼႆႉ တူၺ်းတီႈမိူင်းဝႅတ်ႉၼၢမ်းၶႃႈ။ တီႈဝႅတ်ႉၼၢမ်းၼႆႉ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 232,937 ၵေႃႉၼႆၶႃႈ။ ဢေႃႈ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 80,348 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 4,145 ၵေႃႉၼႆၶႃႈ။ ဢေႃႈ မႃးတူၺ်းတီႈမလေးသျႃးၶႃႈ။ တီႈမလေးသျႃးၼႆႉ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 1,299,767 ၵေႃႉၼႆၶႃႈ။ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်းၵေႃႈ တေမီးယူႇ 157,843 ၵေႃႉၶႃႈ။ ဢေႃႈ မလေးသျႃးၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 11,162 ၵေႃႉၼႆၶႃႈ တီႈမလေးသျႃးၶႃႈ။ မႃးတူၺ်းတီႈသိင်ႇၵပူဝ်ႇၶႃႈ။ တီႈသိင်ႇၵပူဝ်ႇၵေႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 65,890 ၵေႃႉၶႃႈ။ ဢေႃႈ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 64,152 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇ 42 ၵေႃႉၼႆၶႃႈ။ ဢေႃႈ သိင်ႇၵပူဝ်ႇၶႃႈ။ ၵမ်းၼႆႉ တူၺ်းတီႈဢိၼ်ႇတူဝ်ႇၼီးသျႃးၶႃႈ။ တီႈဢိၼ်ႇတူဝ်ႇၼီးသျႃးၵေႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 3,718,821 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 317,147 ၵေႃႉၼႆၶႃႈ။ ဢေႃႈ ဢၼ်ၼႆႉၼႆႉ မၼ်း တူဝ်ၼပ်ႉမၼ်းလႅပ်ႈတေၽိတ်းပိူင်ႈဝႆႉၼႆၶႃႈၼေႃႈ။ ၽၢႆႇတၢင်းၵဵပ်းၶေႃႈမုၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေၵႂႃႇမူၼ်ႉမႄးၶိုၼ်းယဝ်ႉ ၸင်ႇပႆႇမႃးတေႃႇတႆႇၶႆႈၼႄၼႆၶႃႈ။ ၼႂ်းတွၼ်ႈဢိၼ်ႇတူဝ်ႇၼီးသျႃးၼႆႉ ႁဝ်းၶႃႈၶၢမ်ႈၵႂႃႇပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈတူၺ်းတီႈၾိလိပ်ႉပိၼ်းၶႃႈ။ တီႈၾိလိပ်ႉပိၼ်းၼႆႉ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 1,676,156 ၵေႃႉၼႆၶႃႈ။ ဢၼ်လႆႈယူတ်းယႃၸိူဝ်ႉၶႅၼ်းၶိုၼ်းၵေႃႈ တေမီးယူႇ 1,567,920 ၵေႃႉၼႆၶႃႈ။ ဢေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 29,220 ၵေႃႉၼႆၶႃႈ။ မိူၼ်ၸိူင်ႉၼင်ႇတီႈၾိလိပ်ႉပိၼ်းၼႆႉၼႆၶႃႈၼေႃႈ ဢၼ်တီႈၸပ်းမၼ်းၵေႃႈ တေမီးယူႇ 1,600,000 ပၢႆၼႆၶႃႈ။ ဢေႃႈ ဢၼ်ယူတ်းယႃၸိူဝ်ႉၶႅၼ်းၶိုၼ်းၵေႃႈ တေမီးယူႇ 1,500,000 ပၢႆၼႆၶႃႈ။ မိူၼ်ၸိူင်ႉၼင်ႇ ၽၢႆႇတၢင်းၵဵပ်းၶေႃႈမုၼ်းၵဵပ်းဝႆႉသမ်ႉ မိူၼ်ၸိူင်ႉၼင်ႇတီႈဢိၼ်ႇတူဝ်ႇၼီးသျႃးၼႆႉၼႆၶႃႈၼေႃႈ ၵူၼ်းတီႈၸပ်းမၼ်းၼႆႉမီးယူႇ 3 လၢၼ်ႉပၢႆ ဢၼ်ယူတ်းယႃမၼ်းၼႆႉမီးယူႇ 300,000 ပၢႆၼႆႉ မၼ်းပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ မၼ်းတူဝ်ၼပ်ႉမၼ်းလႅပ်ႈတေၼမ်လိူဝ်ၼၼ်ႉၵႂႃႇတႄႉတႄႉယူႇၼႆၶႃႈ။ ဢေႃႈ ပႄႉၵေႃႈတူၺ်းတီႈပရူႇၼၢႆးၶႃႈ။ တီႈပရူႇၼၢႆးၼႆႉ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 440 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိူဝ်ႉၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 314 ၵေႃႉၼႆၶႃႈ။ ဢေႃႈ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇသၢမ်ၵေႃႉၼႆၶႃႈ။ ၼႆႉၵေႃႈပဵၼ်တီႈပရူႇၼၢႆးၼႆၶႃႈၼေႃႈ။ ဢၼ်လၢတ်ႈၵႂႃႇၸိူဝ်းၼႆႉၵေႃႈ ပဵၼ်တီႈၼႂ်းဢႃႇသီႇယၢၼ်ႇ 10 မိူင်းၼႆၶႃႈ။ ၼႂ်းဢႃႇသီႇယၢၼ်ႇ 10 မိူင်းၵေႃႈ ပေႃးတူၺ်းၸွမ်းငဝ်းလၢႆးယၢမ်းလဵဝ်ၼႆႉ တေလႆႈႁၼ်ဝႃႈ ၵူႈမိူင်းမိူင်းၼႆႉ မီးၵူၼ်းပဵၼ်တိူဝ်းၶိုၼ်ႈယူႇၵူႈဝၼ်းဝၼ်းမိူၼ်ၵၼ်ၼႆၶႃႈ။ ဢေႃႈ။ ဢေႃႈၶႃႈ ၵူၺ်းၵႃႈ မိူၼ်ၸိူင်ႉၼင်ႇတီႈမိူင်းပရူႇၼၢႆးတႄႉ လႆႈႁၼ်ၵုမ်းထိင်းလႆႈလီယူႇၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢၼ်ၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းသၢမ်ၸိုင်ႈမိူင်းလႄႈ ႁူဝ်ႁုပ်ႈၵူၼ်းတီႈၸပ်းၶူဝ်ႇဝိတ်ႉ 19 တူဝ်တင်းလုမ်ႈၾႃႉၸွမ်းၵၼ်ၶႃႈၼေႃႈ။ ၵႂႃႇတူၺ်းသၢမ်ၸိုင်ႈမိူင်းဢွၼ်တၢင်းၶႃႈ။ မိူင်းထီႉၼိုင်ႈ ထီႉသွင် ထီႉသၢမ်ၶႃႈၼေႃႈ ဢၼ်မီးၵူၼ်းတီႈၸပ်းၶူဝ်ႇဝိတ်ႉ 19 ၼမ်လိူဝ်ပိူၼ်ႈသုတ်းၼႂ်းလုမ်ႈၾႃႉၼႆႉၶႃႈဢေႃႈ။ မိူင်းထီႉၼိုင်ႈၶႃႈ ပဵၼ်မိူင်းဢမေႇရိၵၢၼ်ႇၶႃႈ မီးၵူၼ်းတီႈၸပ်းၶူဝ်ႇဝိတ်ႉ 19 ဝႆႉယူႇ 36,892,000 ပၢႆၶႃႈ။ ၵူၼ်းလူႉသဵင်ႈတၢႆမီး 634,662 ၶႃႈဢေႃႈ။ ယူတ်းယႃႁၢႆလီၸိူဝ်ႉၶႅၼ်းၶိုၼ်းမီး 29,966,000 ပၢႆၶႃႈ။ တီႈတၢင်းဢမေႇရိၵၢၼ်ႇၶႃႈၼေႃႈ။ မိူင်းထီႉသွင်ၶႃႈ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်းၼၼ်ႉ ပဵၼ်မိူင်းဢိၼ်းတီးယႃးၶႃႈ။ တီႈဢိၼ်းတီးယႃးၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဝႆႉယူႇ 32,036,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆမီး 429,183 ၵေႃႉၼႆၶႃႈ။ ယူတ်းယႃႁၢႆလီၸိုင်ႈႁႅၼ်းၶိုၼ်းၶႃႈ မီး 31,220,981 ၼႆၶႃႈဢေႃႈ တီႈဢိၼ်းတီးယႃးၶႃႈ။ မိူင်းထီႉသၢမ်ၶႃႈၼေႃႈ ပဵၼ်မိူင်းပရႃႇၸီးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဝႆႉယူႇ 20,213,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆမီး 564,890 ၵေႃႉၶႃႈဢေႃႈ။ ယူတ်းယႃႁၢႆလီၸိုင်ႈႁႅၼ်းၶိုၼ်းမီး 19,022,724 ၵေႃႉၼႆၶႃႈ။ သၢမ်ၸိုင်ႈမိူင်းၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်းၼၼ်ႉၶႃႈ။ ၵႂႃႇတူၺ်းႁူဝ်ႁုပ်ႈ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တူဝ်တင်းလုမ်ႈၾႃႉၸွမ်းၵၼ်ၶႃႈၼေႃႈ မိူင်းဢၼ်မီးလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼႆႉၵေႃႈ မီးၵႂႃႇ 220 မိူင်းယဝ်ႉၶႃႈ။ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ-19 တူဝ်တင်းလုမ်ႈၾႃႉၼႆႉၶႃႈ မီး 204,813,802 ၵေႃႉၶႃႈ။ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ-19 ၼႆႉ မီး 4,327,356 ၵေႃႉၼႆၶႃႈ။ ဢၼ်ယူတ်းယႃႁၢႆလီၸိုင်ႈႁႅၼ်းၶိုၼ်းၶႃႈၼေႃႈ မီး 183,943,669 ၵေႃႉၼႆၶႃႈဢေႃႈ တူဝ်တင်းလုမ်ႈၾႃႉၼႆၶႃႈ။ ႁူမ်ႈၵူၼ်းတိတ်းၸပ်းၼႆၶႃႈၼေႃႈ ၵေႃႈမီး 204 လၢၼ်ႉပၢႆယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်းလၢႆးၶူဝ်ႇဝိတ်ႉ-19 ၼႆၶႃႈ။ ၵမ်းၼႆႉႁဝ်းၶႃႈ မႃးတူၺ်းၶၼ်လႅၵ်ႈငိုၼ်း ၶၼ်ၶမ်း ၶၼ်ၼမ်ႉမၼ်းၸၢၵ်ႈၼႆၶႃႈ။ ဢွၼ်တၢင်းသုတ်းၵေႃႈ ၵႂႃႇတီႈၶၼ်ၶမ်းၼႆၶႃႈၼေႃႈ။ ၶၼ်ၶမ်းၶွၵ်ႈၶႃႈ တီႈတႃႈၵုင်ႈၼႆႉၼႆၶႃႈဢေႃႈ 1 ၵႅပ်ႈၵေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ တေမီးယူႇ 1,588,000 ပျႃးၼႆၶႃႈ။ ၵမ်းၼႆႉမႃးတီႈၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈဢေႃႈ 1 တေႃႇလႃႇၵေႃႈ တေမီးယူႇ 1,647 ပျႃးၶႃႈ။ ငိုၼ်းယူးရူဝ်ႇၶႃႈ 1 ယူးရူဝ်ႇၵေႃႈ တေမီးယူႇ 1,930 ပျႃးၼႆၶႃႈဢေႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၵေႃႈ တေမီးယူႇ 1,212 ပျႃးၼႆၶႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၵေႃႈ တေမီးယူႇ 388 ပျႃးၼႆၶႃႈ။ ငိုၼ်းၶႄႇယွၼ်ႇၶႃႈ 1 ယွၼ်ႇၵေႃႈ တေမီးယူႇ 254 ပျႃးၼႆၶႃႈဢေႃႈ။ ငိုၼ်းထႆးဝၢတ်ႇၶႃႈ ဢၼ်ၼႆႉၵေႃႈ တေမီးယူႇ 49 ပျႃးၼႆၶႃႈ။ ၵမ်းၼႆႉမႃးတူၺ်းတီႈၶၼ်ၼမ်ႉမၼ်းၸၢၵ်ႈၶႃႈ ၼမ်ႉမၼ်းၸၢၵ်ႈတီႇၸႄႇၼႆၶႃႈၼေႃႈ တီႇၸႄႇယူဝ်းယူဝ်းၶႃႈ 1 လီႇတႃႇၵေႃႈ တေမီးယူႇ 1,030 ပျႃးၶႃႈ။ တီႇၸႄႇပရီႇမီႇယမ်ႇၶႃႈ 1 လီႇတႃႇၵေႃႈ တေမီးယူႇ 1,035 ပျႃးၼႆၶႃႈဢေႃႈ။ ၵမ်းၼႆႉၶၼ်ၼမ်ႉမၼ်းထႃႇသီႇၼႆၶႃႈၼေႃႈ ဢွပ်ႉတဵင်း 92 ၶႃႈ 1 လီႇတႃႇၵေႃႈ တေမီးယူႇ 1,085 ပျႃးၼႆၶႃႈ။ ဢွပ်ႉတဵင်း 95 ၶႃႈ 1 လီႇတႃႇၵေႃႈ တေမီးယူႇ 1,105 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းၵေႃႈ တေလႆႈႁၼ်ဝႃႈ ၶိုၼ်ႈမႃးယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေမီးဝႆႉၼင်ႇၼႆၼႆၶႃႈ။ ၵမ်းၼႆႉၶႃႈ ၶိုၼ်းမႃးတွင်ႈတၵ်ႉပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈၵႆႈၵေႃႈ မီးပီႈၼွင်ႉၶဝ်တွင်ႈတၵ်ႉမႃးဝႆႉတင်းၼမ် ယဝ်ႉၵေႃႈ မွၵ်ႇလၢတ်ႈၼႄဝႃႈ လၢႆလၢႆၸႄႈဝဵင်းၶႃႈၼေႃႈ ၾူၼ်တူၵ်းယူႇမိူၼ်ၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ထွမ်ႇယူႇတီႈလႃႈသဵဝ်ႈၼႆၶႃႈ ဢေႃႈ လႆႈသျႄးၸွမ်းယဝ်ႉၶႃႈၼေႃႈ။ တီႈလႃႈသဵဝ်ႈၵေႃႈ ၾူၼ်တူၵ်းၵူႈဝၼ်းၼႆၶႃႈ ဢေႃႈ ၼႂ်းၽွင်းယၢမ်းၼႆႉၶႃႈၼေႃႈ။ ၵေႃႈမီးယူႇလၢႆလၢႆၵေႃႉၶႃႈ ဢၼ်ပီႈၼွင်ႉၶဝ်ယူႇၼႂ်းဝဵင်းလႃႈသဵဝ်ႈသေ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ယူႇဝၢၼ်ႈႁူဝ်ပုင်ႇ ႁပ်ႉထွမ်ႇဝႆႉယူႇၼႆၶႃႈ ဢေႃႈ။ ယဝ်ႉၵေႃႈ တီႈလၢႆးၶႃႈၵေႃႈ ႁပ်ႉထွမ်ႇဝႆႉယူႇမိူၼ်ၵၼ်ၼႆၶႃႈ။ မိူင်းၶႄႇ သျၢင်ႇႁၢႆးၵေႃႈ ႁပ်ႉထွမ်ႇဝႆႉၶႃႈ ဢေႃႈ။ မိူင်းယၢင်းပွတ်းဢွၵ်ႇၶူင်းၼႆၶႃႈ။ ၼွင်ၶဵဝ်ၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ တီႈထုင်ႉမၢဝ်းၵေႃႈမီးၶႃႈ ဢေႃႈ။ တီႈမူႇၸေႊၵေႃႈ ၾူၼ်တူၵ်းၼႆၶႃႈၼေႃႈ။ ပီႈၼွင်ႉၶဝ် ဢၼ်ယူႇတၢင်းမူႇၸေႊ ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈၵေႃႈ မီးဝႆႉလၢႆလၢႆၵေႃႉမိူၼ်ၵၼ်ၶႃႈ။ တီႈပၢင်လွင်း ႁပ်ႉထွမ်ႇဝႆႉယူႇၼႆၶႃႈ။ မႄႈလိမ်းၵေႃႈ ႁပ်ႉထွမ်ႇဝႆႉၼႆၶႃႈ။ မႄႈလိမ်းၼႆႉ တေပဵၼ်တၢင်းမိူင်းထႆးၶႃႈၼေႃႈ။ ဢေႃႈၶႃႈ။ တီႈၼမ်ႉၶမ်းၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ ဢေႃႈ။ တီႈတူၼ်ႈတီးၵေႃႈ ႁပ်ႉထွမ်ႇၼႆၶႃႈ။ ၾူၼ်တူၵ်းတင်းဝၼ်းၶႃႈ မိူဝ်ႈၼႆႉ တီႈတူၼ်ႈတီးၶႃႈၼေႃႈ။ ဢေႃႈၶႃႈ။ တီႈၵဵင်းမႆႇၵေႃႈ ႁပ်ႉထွမ်ႇဝႆႉၶႃႈ။ မီးဝႆႉလၢႆလၢႆၵေႃႉၶႃႈ ဢေႃႈ။ ဢွၵ်ႇမႃးတၢင်းတီႈၵုင်းထဵပ်ႈၶႃႈၼေႃႈ။ ၼၼ်ႉၵေႃႈ တၢင်းမိူင်းၵွၵ်ႇၶႃႈ။ ဢေႃႈၶႃႈ။ မီးဝႆႉလၢႆလၢႆၵေႃႉမိူၼ်ၵၼ်ၶႃႈ ဢေႃႈ။ မႄႈႁွင်ႈသွၼ် ႁပ်ႉထွမ်ႇဝႆႉယူႇၼႆၶႃႈ ဢေႃႈ။ တီႈသမုတ်ႉပရႃးၵၢၼ်းၼႆၶႃႈၼေႃႈ။ မႆႈႁႅင်းၼႃႇၼႆၶႃႈ တီႈသမုတ်ႉပရႃးၵၢၼ်းၼႆၶႃႈၼေႃႈ တၢင်းမိူင်းထႆးၶႃႈ ဢေႃႈ။ မိူင်းသူႈၵေႃႈ ႁပ်ႉထွမ်ႇဝႆႉၼႆၶႃႈ။ ပၼ်ႁႅင်းယူႇတီႈမိူင်းၶွၼ်ၼႆၶႃႈ။ တီႈ မြစ်ကြီးနား မိူင်းၶၢင်ၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ ဢေႃႈ။ တီႈတၢင်းမိူင်းၾၢင်ၵေႃႈ ၾူၼ်တူၵ်းတင်းဝၼ်းတင်းၶိုၼ်းၶႃႈၼႆၶႃႈ ဢေႃႈ။ ႁပ်ႉထွမ်ႇဝႆႉယူႇတီႈဝၢၼ်ႈယဵၼ်ၼႆၶႃႈ။ ယူႇတီႈထုင်ႉယိူင်း ႁပ်ႉထွမ်ႇဝႆႉယူႇၼႆၶႃႈ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းမီးထႅင်ႈၶႃႈၼေႃႈ။ တီႈတၢင်းၵဵင်းတုင်ၵေႃႈ ၾူၼ်တူၵ်းမိူၼ်ၵၼ် မိူဝ်ႈၼႆႉၼႆၶႃႈ။ ဢေႃႈၶႃႈ ပေႃးတူၺ်းငဝ်းလၢႆးၾိင်ႈၾႃႉရႃႇသီႇတႄႉၵေႃႈ ၼႂ်းမိူင်းတႆးႁဝ်းၶႃႈ တေလႆႈဝႃႈ တူၵ်းၽဵင်ႇၵၼ်ယူႇၵူႈတီႈၼႆၶႃႈၼေႃႈ။ မၢင်တီႈၵေႃႈ ပေႃးႁဵတ်းႁႂ်ႈၼမ်ႉလူၵ်ႈၼမ်ႉထွင်ႇ ၼမ်ႉၼွင်းၼႆၶႃႈၼေႃႈ ႁဵတ်းႁႂ်ႈ ဢေႃႈၶႃႈ ၵူၼ်းမိူင်းႁဝ်းၶႃႈ လႆႈယူႇယၢပ်ႇၽိုတ်ႇၵၼ်ယူႇၽွင်ႈၼႆၶႃႈ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းၾူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်းတေႃႈလုမ်းလႃးပၢႆးယူႇလီၵၼ်ၽွင်ႈၼႆၶႃႈ။ ပိူဝ်ႈၵေႃႈ တေလႆႈႁၢင်ႈပႃးယုင်းၼႆၶႃႈၼေႃႈ။ ဢေႃႈၶႃႈ။ ၼွၵ်ႈလိူဝ်သေတၢင်းပဵၼ်ၶူဝ်ႇဝိတ်ႉ-19 ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈၶႆႈဝတ်းတႄႉၵေႃႈ လူဝ်ႇလႆႈၾၢင်ႉၵူႈပီပီမိူၼ်ၵၼ်ၼႆၶႃႈ ဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ဢၼ်ၶဝ်ႈမႃးယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဝၼ်းမိူဝ်ႈၽုၵ်ႈမႃး တေမီးၶၢဝ်ႇငၢဝ်းၸိူင်ႉႁိုဝ်ၼႆၵေႃႈ ပႂ်ႉတိတ်းတၢမ်းထွမ်ႇတူၺ်းၸွမ်းတီႈလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶႃႈၼႆႉလႆႈယူႇၼႆၶႃႈ။ တီႈတၢင်းပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Video ၼႆၶႃႈၼေႃႈ။ ဢေႃႈၶႃႈ ၶၢဝ်းယၢမ်းလၢႆးၵၢၼ်ႁဝ်းၶႃႈ တေပဵၼ်ယၢမ်းဝၢႆးဝၼ်း 3 မူင်းၶိုင်ႈၶႃႈၼေႃႈ။ ယၢမ်းမိူင်းထႆးၵေႃႈ တေပဵၼ်ၼင်ႇ 4 မူင်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ တၢင်းမိူင်းၶႄႇၵေႃႈ မွၵ်ႈ 5 မူင်းပၢႆပၢႆၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၶဝ်ႈယဵမ်ႈပၼ်ႁႅင်းလႆႈ ဝၼ်းၸၼ်ထိုင်ဝၼ်းသုၵ်းၼႆၶႃႈ။ ၼႂ်းတွၼ်ႈဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈ ၸုမ်းၶၢဝ်ႇတႆးလွတ်ႈလႅဝ်းတင်းသဵင်ႈၼႆၶႃႈၼေႃႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉ ပေႃးၵေႃႈ လွတ်ႈၽေးၶဵၼ်ၵူႈသၢမ်သႅၼ်းပိူင်ၼႆၶႃႈၼေႃႈ။ ႁူမ်ႈပႃးတင်းၽေးတၢင်းပဵၼ်ၶူဝ်ႇဝိတ်ႉ 19 ၽေးၵူႈလွင်ႈလွင်ႈၼႆၶႃႈ။ ယွၼ်းၽၢၵ်ႇယွၼ်းမိူဝ်းၵႂႃႇၵွၼ်ႇၶႃႈၼေႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ မႂ်ႇသုင်ၶႃႈ။ တီႈၼႆႈၵေႃႈ ၸၢႆးႁၵ်ႉၸၢၼ် ဢမ်ႇလၢတ်ႈလူမ်းဢုပ်ႇလၢႆ၊ တီႈၼႆႈၵေႃႈ ၸိူဝ်းႁဵတ်းၵၢၼ် ႁတ်းႁၢၼ်ဢမ်ႇၵူဝ်ႁႄ ၼႄၵွင်ႈႁႅၼ်ႇတႆးႁဝ်း ယိူင်းမၢႆတႃႇသူႁဝ်းၼၼ်ႉ ႁိုဝ်ၶၢင်ႈဝႃႈမၼ်းယၢပ်ႇ။ တီႈၵေႃႈ ယိင်းႁၵ်ႉၸၢတ်ႈ ဢမ်ႇလၢတ်ႈလူမ်းၽူႈလၢႆ၊ ပဵၼ်မႄႈၵူၼ်းၼိုင်ႈၸၢတ်ႈ ၼမ်ႉမျၢတ်ႈၵႃႈယႂ်ႇၼမ် ၵေႃႈလီယွၼ်ႇလွႆသွင်ၼၢင်း တင်းမိူဝ်းဢမ်ႇလၢတ်ႈၶိူဝ်းၼၼ်ႉ ပဵၼ်ယိင်းႁတ်းၼၢင်းႁၢၼ်။ လွႆတႆးလႅင်းဢၼ် ႁႅင်းၶိူင်ႈမၼ်းၵိုင်ႇ၊ လွႆတႆးလႅင်းဢွၼ်ႇ ၶွၼ်ႇမူႇပဵၼ်သုင်၊ လွႆတႆးလႅင်းမႄႈ လိူတ်ႈၵမ်တႅမ်ႈပိုၼ်း ၼမ်ႉၸႂ်လဵဝ်ၵၼ် ယိူင်းမၢႆဢၼ်လဵဝ် လွႆသုင်လူင်တႆးလႅင်း။ တီႈၵူၼ်းၶိူဝ်းမိူင်းတႆး ၶႂ်ႈယူႇႁိုဝ်တွၼ်ႈၽဵင်ႇ တေပတ်ႉၽဵဝ်ႈၽေးၼမ် တႃႇလုၵ်ႈလၢၼ်မိူဝ်းၼႃႈ လပ်းသိင်ႇၽူၼ်တွင်းယမ် ၵတ်းသၼ်ႇႁိုဝ်မႆႈႁႅင်း ႁွၼ်ႉၵေႃႈ ၽွမ်ႉတၼ်းလိုပ်ႈလမ်းၶဵၼ်။ တီႈၵေႃႈ ယိင်းႁၵ်ႉၸၢတ်ႈ ဢမ်ႇလၢတ်ႈလူမ်းၽူႈလၢႆ၊ ပဵၼ်မႄႈၵူၼ်းၼိုင်ႈၸၢတ်ႈ ၼမ်ႉမျၢတ်ႈၵႃႈယႂ်ႇၼမ် ၵေႃႈလီယွၼ်ႇလွႆသွင်ၼၢင်း တင်းမိူဝ်းဢမ်ႇလၢတ်ႈၶိူဝ်းၼၼ်ႉ ပဵၼ်ယိင်းႁတ်းၼၢင်းႁၢၼ်။ လွႆတႆးလႅင်းဢၼ် ႁႅင်းၶိူင်ႈမၼ်းၵိုင်ႇ၊ လွႆတႆးလႅင်းဢွၼ်ႇ ၶွၼ်ႇမူႇပဵၼ်သုင်၊ လွႆတႆးလႅင်းမႄႈ လိူတ်ႈၵမ်တႅမ်ႈပိုၼ်း ၼမ်ႉၸႂ်လဵဝ်ၵၼ် ယိူင်းမၢႆဢၼ်လဵဝ် လွႆသုင်လူင်တႆးလႅင်း။ တီႈၵူၼ်းၶိူဝ်းမိူင်းတႆး ၶႂ်ႈယူႇႁိုဝ်တွၼ်ႈၽဵင်ႇ တေပတ်ႉ ၼၢမ် တႃႇလုၵ်ႈလၢၼ်မိူဝ်းၼႃႈ လပ်းသိင်ႇၽူၼ်တွင်းယမ်း ၵတ်းသၼ်ႇႁိုဝ်မႆႈႁႅင်း ႁွၼ်ႉၵေႃႈ ၽွမ်ႉတၼ်းလိုပ်ႈလမ်ၶဵင်ႇ။